မႃးမႄး လႆႈဢႃႈ။ တမ်ႈမၢင်ႇၼႆႉ ပွၵ်ႈႁိုဝ်မီးၵၼ်ၼႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ ၼိုင်ႈၵေႃႉၶႃႈၼေႃႈ။ သဵင်ၽတ်ႉလူမ်းတွင်လင်ၶႃႈၼႃႇ၊ သဵင်ၽတ်ႉလူမ်း သဵင်ၽတ်ႉလူမ်းၶဝ်ႈႁႅင်းၼႃႇႁႃႉၵေႃႈ။ မႂ်ႇသုင်ၶႃႈ မႂ်ႇသုင် မႂ်ႇသုင် ပီႈၼွင်ႉ FC ၾႅၼ်ႉၶလပ်ႉ လႄႈၵေႃႈ ပီႈၼွင်ႉၽူႈပၼ်ႁႅင်း ယွၼ်းၼပ်ႉယမ်မႂ်ႇသုင်ထိုင် သင်ႇၶႃႇရႁၢၼ်း ၽူႈယႂ်ႇၵူၼ်းလူင်ၶႃႈၼေႃႈ၊ သၢမ်ပၢၼ်ၸဵတ်းသႅၼ်း တဵမ်လဵၵ်ႉယႂ်ႇယိင်းၸၢႆး ၶိင်းၼၢႆးၵူႈၵေႃႉၼႃႇၶႃႈၼေႃႈ။ တီႈမႃးပၼ်ႁႅင်း ပႂ်ႉတူၺ်းပႂ်ႉထွမ်ႇ ၶႃႈႁဝ်းၸၢႆးပွႆးၵႅဝ်ႈ ၼႂ်းႁူဝ်ၶမ်ႈဝၼ်းမိူဝ်ႈၼႆႉ ဝၼ်းထီႉ 29 ၼႃႇၶႃႈၼေႃႈ၊ လိူၼ်ထူၼ်ႈ 7 ပီ 2021 ၼႃႇၶႃႈၼေႃႈ။ ႁဝ်းၶႃႈတေမႃးဢုပ်ႇၵၼ် တွင်ႈတၵ်ႉၵၼ် ၵူႈလွင်ႈလွင်ႈ တီႈၶႂ်ႈလၢတ်ႈ ၼႂ်းၵဵဝ်ႇၵပ်းလွင်ႈ တူင်ႇဝူင်းၵူၼ်း ၼႃႇၶႃႈၼေႃႈ၊ တူင်ႇဝူင်းၵူၼ်း ၽိတ်းထုၵ်ႇၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်ၵၼ်မႃးလႆႈ ၼႃႇၶႃႈၼေႃႈ၊ ပၼ်တၢင်းႁၼ်ထိုင်ၵၼ်မႃးလႆႈ ၼႃႇၶႃႈၼေႃႈ။ ၶႃႈႁဝ်းၸၢႆးပွႆးၵႅဝ်ႈလၢတ်ႈ လိူင်ႈႁိူင်း လိူင်ႈၸိူင်း ႁိူင်းၵိူင်းၵႂႃႇၸိူင်ႉႁိုဝ်ၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈ။ ၵေႃႈယိၼ်းၸူမ်းပီႈၼွင်ႉၶဝ် တီႈပၼ်ႁႅင်းၶႃႈႁဝ်းၸၢႆးပွႆးၵႅဝ်ႈမႃးတႃႇသေႇ ယဝ်ႉၵေႃႈ တိတ်းတၢမ်းၸပ်းၸွႆးႁွႆႈၸပ်းၵၼ် ၼႃႇၶႃႈၼေႃႈ။ ယဝ်ႉၵေႃႈ တီႈၸွႆႈၵူတ်းသျႄး ၵူတ်းလၢႆႉ ပိုၼ်ၽႄႈပၼ် ၼႃႇၶႃႈၼေႃႈ။ ၵေႃႈ ၵူၼ်းႁဝ်းၼႆႉၶႃႈၼေႃႈ ငဝ်းလၢႆးမၼ်းလႅၵ်ႈပဵၼ်ႇ ငဝ်းလၢႆးမၼ်းလႅၵ်ႈပဵၼ်ႇ ႁဝ်းၵေႃႈတွင်ႈပဵၼ်ႇၸွမ်းၵၢပ်ႈပၢၼ်မၼ်း ငဝ်းလၢႆးမၼ်း ၼႃႇၶႃႈၼေႃႈ။ ဢမ်ႇႁၼ်ၼၢၼ်းယဝ်ႉ ဢေႃႈ ဝႃႈၼႃႇၶႃႈ။ ၵေႃႈ ႁိုင်ႁိုင်ၼၢၼ်းၼၢၼ်း လၢႆႉသူတ်းယူႇၶႃႈ တႄႇဢမ်ႇလၢႆႉသူတ်း ဢမ်ႇလႆႈလၢႆႉသူတ်းၸိူင်ႉၵူႈဝၼ်း မိူၼ်ၸိူင်ႉပိူၼ်ႈ ၼႃႇၶႃႈၼေႃႈ။ ၵမ်းမႃးၼႃႇ ယွၼ်းပိုတ်ႇၵႂၢမ်းၸွမ်းလွႆးလွႆးႁေ ၼႃႇၶႃႈၼေႃႈ။ ပေႃးဝႃႈ ၵူၼ်းႁဝ်းမၼ်းပဵၼ်ႇၸိူင်ႉႁိုဝ်ၼႆ မိူဝ်ႈၵူႈပွၵ်ႈ တၢင်းႁၼ်ထိုင်ၶႃႈ တၢင်းလၢတ်ႈၶႃႈ တၢင်းဝူၼ်ႉၶႃႈ ၼေႃႈ မၼ်းတေယူႇၽၢႆႇလႂ်ၽၢႆႇၼိုင်ႈႁိုဝ် လၢတ်ႈႁႅင်းၵႂႃႇႁိုဝ် လႃႇႁိုဝ် သႄႉၼႄးႁိုဝ် ၸႂ်ႉပၢႆးဝူၼ်ႉတူဝ်ၸဝ်ႈၵဝ်ႇယႂ်ႇႁိုဝ် တၢင်းႁူႉတူဝ်ၸဝ်ႈၵဝ်ႇယႂ်ႇႁိုဝ် ၸႂ်ႉၵႂႃႇတီႈပူၼ်ႉမႃးၼၼ်ႉ ၵူၼ်းႁဝ်းၼႆႉ ပိူၼ်ႈႁွင်ႉဝႃႈ လုၵ်ႉတီႈၽိတ်း တွင်ႈၵွႆႈမႃးႁႃတီႈထုၵ်ႇ ၵႃႈၼၼ်ႉၼႃႇ။ လူမ်ႉယဝ်ႉ တွင်ႈၵွႆႈလုၵ်ႉ ၵႃႈၼၼ်ႉၼႃႇ။ ပေႃးႁဝ်းလူမ်ႉယဝ်ႉ ႁဝ်းလုၵ်ႉလႆႈ၊ ပေႃးၽိတ်းယဝ်ႉ ႁဝ်းမႃးမူၼ်ႉမႄးၵႄႈၶႆၼႃႇ ႁဝ်းၶႃႈတေလီၵႂႃႇၶၢဝ်းတၢင်းၼႃႈ။ တႄႇဝႃႈ ပေႃးထုၵ်ႇယဝ်ႉ တွင်ႈၵွႆႈမႃးၽိတ်းၼႆ မၼ်းတေယူႇယၢပ်ႇ၊ ပေႃးၽိတ်းယဝ်ႉ တွင်ႈၵွႆႈမႃးထုၵ်ႇၼႆ မၼ်းတေငၢႆႈ။ ၵူႈၵေႃႉ ဢမ်ႇမီးၽႂ်ဢမ်ႇယၢမ်ႈၽိတ်းၵၼ်ၼႃႇ။ မၼ်းၵေႃႈ ၽိတ်းလူၺ်ႈၵၼ်မႃးတင်းၼၼ်ႉ ၼႃႇၶႃႈၼေႃႈ၊ ၽိတ်းလူၺ်ႈၵၼ်မႃးတင်းၼၼ်ႉ ၼႃႇၶႃႈၼႃႇ။ တႄႇဝႃႈ ပေႃးၽိတ်းယဝ်ႉ ပေႃးၽိတ်းယဝ်ႉ ႁဝ်းမေႃၵႄႈၶႆ မေႃမူၼ်ႉမႄး တူဝ်ၸဝ်ႈၵဝ်ႇၶိုၼ်း။ ႁဝ်းဝႃႈ လၢတ်ႈၵႂၢမ်းၶေႃႈၼိုင်ႈသွင်ၵမ်း တင်းၵႂၢမ်းတႆးလႄႈ တင်းၵႂၢမ်းထႆးၼေႃႈ။ ႁႂ်ႈပီႈၼွင်ႉၶဝ်လႆႈပွင်ႇၸႂ် တင်းမိူင်းႁဝ်းလႄႈ တင်းတႆးမိူင်းထႆး ၼႃႇၶႃႈၼေႃႈ။ ပေႃးၽိတ်းယဝ်ႉ ႁဝ်းမေႃမူၼ်ႉမႄး ၼေႃႈ တူဝ်ၸဝ်ႈၵဝ်ႇႁဝ်း မေႃၵႄႈၶႆ မေႃလႅၵ်ႈပဵၼ်ႇပၢႆႇ မေႃၵႄႈၶိုၼ်းၼမ်ႉၵႂၢမ်းႁဝ်း ၼႆၵေႃႈ မၼ်းၵေႃႈတေလီ ၼႆၶႃႈၼေႃႈ၊ လႅၵ်ႈလၢႆႈတူဝ်ႁဝ်း ၼႆၶႃႈၼေႃႈ။ တႄႇၼႆႉၵႂႃႇ ႁဝ်းဝႃႈ ၵၢၼ်လၢႆႉသူတ်း ၵၢၼ်တေလၢတ်ႈဢီႈသင် ၸႂ်ႈၸိူင်ႉၼႆ။ တေလၢတ်ႈဢီႈသင် ၸႂ်ႈၸိူင်ႉၼႆၼေႃႈ၊ ႁဝ်းၵေႃႈတေၶတ်းၸႂ် ၶႃႈၸၢႆးပွႆးၵႅဝ်ႈၵေႃႈ တေၶတ်းၸႂ်ႁႂ်ႈမၼ်းပဵၼ်ၵၢင်၊ ယဝ်ႉၵေႃႈ ၶႃႈႁဝ်းတေဝၢင်းတူဝ်ယူႇဝႆႉၸွမ်းပေႃႈမႄႈပီႈၼွင်ႉၵူၼ်းမိူင်းၼေႃႈ။ ၵွပ်ႈပိူဝ်ႈႁဝ်းပဵၼ်ၵူၼ်းမိူင်းၼေႃႈ၊ ၶႃႈႁဝ်းၸၢႆးပွႆးၵႅဝ်ႈၵေႃႈ ပဵၼ်ၵူၼ်းမိူင်း၊ ဢမ်ႇလႆႈပဵၼ်သိုၵ်းပဵၼ်သိူဝ်၊ ဢမ်ႇလႆႈပဵၼ်သိုၵ်းၽၢႆႇလႂ်ၽၢႆႇၼိုင်ႈ ႁဝ်းဝႃႈၼႆလႄႈ။ ယဝ်ႉၵေႃႈ ႁဝ်းပဵၼ်ၸၢဝ်းၶိူဝ်း ၼိူဝ်ၽႅၼ်ႇလိၼ်မိူင်းတႆး မိူၼ်ၵၼ်မူတ်း၊ ၵိူတ်ႇမႃးၼိူဝ်ၼမ်ႉလိၼ်ႁိၼ်ၽႃ ၼႂ်းမိူင်းတႆး မိူၼ်ၵၼ်မူတ်း ၼႆၼေႃႈ။ ၵေႃႈၼႆ ပေႃးတႄႇဢဝ်ၼႆၵႂႃႇ လၢတ်ႈၶေႃႈၵႂၢမ်းၼႆႉ တေႁႂ်ႈမၼ်းပဵၼ်ၽၢႆႇ တင်းၵူၼ်းမိူင်း တင်းၸၢဝ်းဝၢၼ်ႈ ၼႂ်းတူဝ်ၶႃႈၵေႃႉၼိုင်ႈ တီႈလႆႈပဵၼ်ၵူၼ်းမိူင်းၵေႃႉၼိုင်ႈ လႄႈၵေႃႈ ႁႂ်ႈပဵၼ်တူဝ်တႅၼ်းၶွင်ၵူၼ်းမိူင်းၵမ်ႈၽွင်ႈ ႁဝ်းဝႃႈၼႃႇ တီႈဝႆႉဝၢင်းၸႂ် လႄႈၵေႃႈ ပႂ်ႉႁပ်ႉၶွမ်ႇပၼ်ႁႅင်း တေဢမ်ႇၵႂႃႇသေႉၼႄးပွတ်းၸၢၼ်း တေဢမ်ႇၵႂႃႇဝႃႈႁင်းပွတ်းႁွင်ႇ တေဢမ်ႇၵႂႃႇသေႉၼႄးၶူဝ်းလၢႆး ယဝ်ႉၵေႃႈ တေဢမ်ႇဝႃႈႁင်းၶူဝ်းၶဵဝ် ၼႃႇၶႃႈၼေႃႈ။ တႄႉၶႃႈတေဢဝ်လွင်ႈပဵၼ်တႄႉမီးတႄႉမၼ်း တီႈဢၼ်ၶႃႈႁူႉၼၼ်ႉ ဢွၵ်ႇမႃးလၢတ်ႈ ယဝ်ႉၵေႃႈ ၶႂ်ႈႁႂ်ႈပီႈၼွင်ႉႁဝ်းၶဝ် ၸွႆႈပၼ်တၢင်းႁၼ်ထိုင် ယဝ်ႉၵေႃႈ ၸွႆႈသူင်ႇပၼ်တၢင်း တီႈဢၼ်သူၸဝ်ႈလႆႈႁူႉ ၼႃႇၶႃႈၼေႃႈ။ ၶႃႈဝႃႈ ယဝ်ႉၵေႃႈ ၶႂ်ႈမူၼ်ႉမႄး ပီႈၼွင်ႉၶဝ် တီႈဢၼ်ဢွၵ်ႇမႃးလၢႆႉသူတ်း ၵူႈဝၼ်းၼႆႉ ယွၼ်းမူၼ်ႉမႄးၼေႃႈ။ တႄႉပၼ်တၢင်းႁူမ်ႈမိုဝ်းလႆႈ ဢမ်ႇပၼ်တၢင်းႁူမ်ႈမိုဝ်းလႆႈၵေႃႈမႅင်ႇ လၢႆလၢႆၵေႃႉ တီႈၸိုဝ်ႈသဵင်လင်ၵေႃႈလီ ဢမ်ႇၸိုဝ်ႈသဵင်လင်ၵေႃႈလီ တီႈဢၼ်ပီႈၼွင်ႉၶဝ် ပႂ်ႉတူၺ်း ပႂ်ႉထွမ်ႇ ပႂ်ႉငိၼ်း ပႂ်ႉပၼ်ႁႅင်းယူႇၼၼ်ႉ ဝႃႈ ႁႂ်ႈမူၼ်ႉမႄး ၵွပ်ႈပိူဝ်ႈဝႃႈ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ႁဝ်းတေၵုမ်ႇမႃးသေႉၼႄးၵၼ်ယူႇ ၵုမ်ႇၵႂႃႇလႃႇၵၼ်ယူႇ ၵုမ်ႇဝႃႈႁင်းၵၼ်ယူႇ မၼ်းဢမ်ႇၵႂႃႇတၢင်းလႂ်လႆႈ ယဝ်ႉၵေႃႈ မၼ်းဢမ်ႇၶိုၼ်ႈယႂ်ႇလႆႈ။ ႁဝ်းတူၺ်းၸၢဝ်းၶိူဝ်းဢွၼ်ႇႁဝ်းၵူၺ်း ပိူၼ်ႈၶိုၼ်ႈယႂ်ႇမႂ်ႇသုင်ဢႃႉ ၼေႃႈ ပီႈၼွင်ႉဝႃႉၶဝ်ၼႆႉ တူၺ်းတီႈယူႇတၢင်းၵိၼ်ပိူၼ်ႈ တီႈၼႃႈတီႈၵုမ်းၵမ်ပိူၼ်ႈ ပိူၼ်ႈၶိုၼ်ႈယႂ်ႇမွၵ်ႈႁိုဝ် ၵၢၼ်သိုၵ်း ၶိူင်ႈလၢၵ်ႈၼၢၵ်ႈ ၵွင်ႈၵၢင်ႇ ပၢႆးမၢၵ်ႈမီး ၵၢၼ်ၵႃႉၵၢၼ်ၶၢႆ လွင်ႈဢုပ်ႉပိူင်ႇၽွင်းငမ်းပိူၼ်ႈ ပဵၼ်ၸိူင်ႉႁိုဝ်ၼႆႉ ဢၼ်ၼၼ်ႉ ႁဝ်းလူဝ်ႇလႆႈၵႂႃႇလဵပ်ႈႁဵၼ်း လႄႈ ဢဝ်မႃးပဵၼ်တွၼ်ႈသွၼ်။ ႁဝ်းလူဝ်ႇမေႃယိူင်ႈၶႃႈ၊ ႁဝ်းယႃႇပေၵႂႃႇသေႉၼႄး၊ ႁဝ်းလူဝ်ႇမေႃမူၼ်ႉမႄးၶႃႈၼႃႈ၊ ႁဝ်းဢမ်ႇလူဝ်ႇၵႂႃႇသေႉၼႄး၊ ႁဝ်းလူဝ်ႇမေႃယိူင်ႈ။ တီႈလႂ်ပိူၼ်ႈၶိုၼ်ႈယႂ်ႇ တီႈလႂ်ပိူၼ်ႈၵျႃႉၶႅၼ်ႇ တီႈလႂ်ပိူၼ်ႈမၢၵ်ႈမီး ႁဝ်းလူဝ်ႇမေႃယိူင်ႈ။ ၸိူင်ႉႁိုဝ်လႄႈပိူၼ်ႈမၢၵ်ႈမီး ၸိူင်ႉႁိုဝ်လႄႈပိူၼ်ႈၵျႃႉၶႅၼ်ႇ။ ၵူႈဝၼ်း ႁဝ်းလူဝ်ႇမေႃၸႂ်ႉဢွၵ်းဢေႃတီႈႁဝ်းမီး။ ႁဝ်းမီးၵွၵ်းႁူဝ် ယႃႇပေဝႆႉသႂ်ႇမၢၵ်ႇႁူဝ်မဵဝ်းလဵဝ်။ ႁဝ်းလူဝ်ႇၸႂ်ႉဢၼ်ၵႅၼ်ႇသၢၼ်တၢင်းၼႂ်းႁဝ်းၼႆႉ ႁႂ်ႈမၼ်းပဵၼ်လွင်ႈလီတႃႇပေႃႈမႄႈပီႈၼွင်ႉၸၢဝ်းၶိူဝ်းႁဝ်း ၵူၼ်းတီႈယူႇႁူမ်ႈၼႂ်းၽႅၼ်ႇလိၼ်ၼႂ်းမိူင်းတႆးႁဝ်း တင်းသဵင်ႈတင်းမူတ်းၼႆႉ ႁဝ်းလူဝ်ႇလၢတ်ႈၶေႃႈၵႂၢမ်းႁႂ်ႈမၼ်းထုၵ်ႇမေႃပေႃးၵႂၢမ်းၵၼ် ၼႆၶႃႈၼေႃႈ။ ႁဝ်းဝႃႈ မၢင်ပွၵ်ႈပွၵ်ႈတႄႉ ႁဝ်းဝႃႈႁဝ်းလၢတ်ႈၵႂၢမ်းၼႆႉ မိူၼ်ၸိူင်ႉၼင်ႇ ပေႃးတေဢၢၼ်းၶႂ်ႈဝႃႈႁင်းၽႂ်ၵေႃႉၼိုင်ႈ ၶႂ်ႈဝႃႈဢမ်ႇၸႂ်ႈ ၶႂ်ႈမႃး ပေႃးၵႂၢမ်းထႆးပိူၼ်ႈဝႃႈ တီႇၽႄႇ၊ ပေႃးတၢင်းၵႂၢမ်းတႆးႁွင်ႉဝႃႈ ပိုတ်ႇၵႂၢင်ႈ ႁိုဝ်ဝႃႈ လွင်ႈ ႁဝ်းဝႃႈ ယွၼ်းဢဝ်ပုင်ႇတႅၵ်ႈၼႆၵႃႈ တူဝ်တႅၵ်ႈၼႆႉ ဢမ်ႇဝႃႈ ႁူဝ်ပဝ်ႈၸဝ်ႈသိုၵ်းႁိုဝ် ႁူဝ်ပဝ်ႈၸဝ်ႈၸၢႆးပၢင်ႇ ၸဝ်ႈပၢင်ႇၾႃႉႁိုဝ် ႁူဝ်ပဝ်ႈၸဝ်ႈၸၢႆးလိုၼ်းႁိုဝ် ၸိူဝ်းၼႆႉ ၼေႃႈ ၵူၼ်းလူင် ဢမ်ႇဝႃႈ ၸဝ်ႈသိုၵ်းၵေႃႉလႂ် ၸဝ်ႈႁၢၼ်ၵေႃႉလႂ် ပေႃးႁဝ်းတေဢွၵ်ႇမႃးလၢတ်ႈၵဵဝ်ႇၵပ်းလွင်ႈတူဝ်ၶဝ် ႁဝ်းလူဝ်ႇလဵပ်ႈႁဵၼ်းၼႂ်းတူဝ်ၶဝ်ႁႂ်ႈလီၵွၼ်ႇ ဝႃႈၶဝ်ၼၼ်ႉ လုၵ်ႉတီႈလႂ်မႃး ၵိူတ်ႇတီႈလႂ်မႃး ပေႃႈမႄႈၸိုဝ်ႈသင် ၵိူတ်ႇဝၼ်းထီႉသင် ဝၼ်းလိူၼ်ပီလႂ် ပဵၼ်ၵူၼ်းၸႃႇတိၵႃႈလႂ် ၶိုၼ်ႈၵျွင်းၵႃႈလႂ် ႁဵၼ်းလိၵ်ႈ ဢွင်ႇၸၼ်ႉလႂ်မႃး ႁဵတ်းသင် ၵွပ်ႈသင်လႄႈ လႆႈမႃးပဵၼ်သိုၵ်း ပဵၼ်သိုၵ်းမိူဝ်ႈပီလႂ် ပဵၼ်ၵူၼ်းလူင်မိူဝ်ႈပီလႂ် ယဝ်ႉၵေႃႈ ဢၼ်ၵမ်ႉထႅမ်ငဝ်ႈငႃႇ ငဝ်ႈငုၼ်း တပ်ႉသိုၵ်းၶဝ်ယူႇၵူႈဝၼ်းၼႆႉ မၼ်းပဵၼ်ၽႂ်။ ယဝ်ႉၵေႃႈ လွင်ႈတႅၵ်ႇယၢႆႈ လွင်ႈတႅၵ်ႇယႅၵ်ႈ လွင်ႈဢၼ်ပဵၼ်မႃးယူႇၵူႈဝၼ်းၼႆႉ မၼ်းပဵၼ်မႃးယွၼ်ႉၽႂ်။ ပေႃးႁဝ်းတေၼႄး ပုင်ႇတႅၵ်ႈႁဝ်းဝႃႈ ပေႃးတေၼႄးဝႃႉ ႁဝ်းလူဝ်ႇၵႂႃႇၸႅတ်ႈသေတူၺ်း ႁဝ်းလူဝ်ႇၵႂႃႇလဵပ်ႈႁဵၼ်းတူၺ်း ၵႂႃႇထတ်းသၢင်တူၺ်းဝႃႈ တွင်းမၼ်းၸႂ်ႈတႄႉ ႁူဝ်ၶၢဝ်ႇၼႆႉ တွင်းမၼ်းၸႂ်ႈတႄႉ ၶေႃႈမုၼ်းဢၼ် ငဝ်းလၢႆးဢၼ်တီႈႁဝ်းလႆႈမႃးၼႆႉ တွင်းမၼ်းပဵၼ်တႄႉမီးတႄႉႁိုဝ် ၼႆၸိူင်ႉၼႆ တွင်းၵွႆႈဢွၵ်ႇမႃးလၢတ်ႈ မၼ်းတေဢမ်ႇပဵၼ်ၵၢၼ်လွင်ႈႁဝ်းယႃႉၵဝ်းၵၼ် လႄႈၵေႃႈ သေႉၼႄးၵၼ် ႁဝ်းၼႆၶႃႈ ႁဝ်းမူၼ်ႉမႄးၵၼ်ၼေႃႈ။ တူဝ်ၸၢႆးၽိူၵ်ႇၵႅဝ်ႈၵေႃႈ ယွၼ်းမူၼ်ႉမႄးၼေႃႈ။ တီႈပူၼ်ႉမႃးၶႃႈၵေႃႈ ယၢမ်ႈလၢတ်ႈၵႂႃႇ ၸွမ်း သူဝ်ႇသျႄႇမီႇတီႇယႃႇ ႁိုဝ်ဝႃႈ လႆႈယိၼ်းမႃးၼႆၼေႃႈ။ ၵမ်းၼႆႉ ပေႃးဝႃႈ ဢမ်ႇၸႂ်ႈဢၼ်တႄႉမီးတႄႉမၼ်း ၵေႃႈတေၽယႃႇယၢမ်းဢမ်ႇလၢတ်ႈၼႆၶႃႈၼေႃႈ။ ၶဝ်ႈၸႂ်ယူႇယဝ်ႉဝႃႈ ႁႂ်ႈၶူဝ်းၶဵဝ်လႄႈၶူဝ်းလၢႆး ႁႂ်ႈမႃးပဵၼ်ဢၼ်ၼိုင်ႈဢၼ်လဵဝ်ၵၼ် ႁႂ်ႈမႃးၽွမ်ႉႁူမ်ႈၵၼ် မၼ်းပဵၼ်ၵႂႃႇဢမ်ႇလႆႈ။ သင်ႇၶႃႇရႁၢၼ်းၵေႃႈ တူၵ်းယွၼ်းဢႃႉ၊ ၵူၼ်းမိူင်းၵေႃႈ တူၵ်းယွၼ်းဢႃႉ၊ ႁႅင်းၵၢၼ်ယၢၼ်မိူင်းၵေႃႈ တူၵ်းယွၼ်းဢႃႉ၊ မၼ်းပဵၼ်ၵႂႃႇဢမ်ႇလႆႈ။ တႄႇၵမ်းၼႆႉ ၵၢၼ်တီႈႁဝ်းတေလၢတ်ႈဢီႈသင်ၼႆၼႆႉ ႁဝ်းလူဝ်ႇလႆႈႁူႉ ဢသိုၵ်းဢပိုၼ်းၶဝ်လီလီ။ ပေႃးတၢင်းၵႂၢမ်းထႆးဝႃႈ ပရဝတ်ႉ ၼႆၼႃႇ ပရဝတ်ႉ မိူၼ်ၸိူင်ႉႁဝ်းဝႃႈ သိုၵ်းပိုၼ်း ၸဝ်ႈယွတ်ႈသိုၵ်း လုၵ်ႉတီႈလႂ်မႃး ႁဵၼ်းဢွင်ႇၸၼ်ႉၸွမ်ၵႃႈလႂ်မႃး ယဝ်ႉၵွပ်ႈသင်လႄႈ လႆႈမႃးပဵၼ်ယူႇၵူႈဝၼ်းၼႆႉ ၼႆၵေႃႈ ႁဝ်းလူဝ်ႇလႆႈလဵပ်ႈႁဵၼ်း။ လႄႈ ၵွပ်ႈသင်လႄႈ ပဵၼ် RCSS မႃးၵူႈဝၼ်း၊ ၵွပ်ႈသင်လႄႈ ပဵၼ်ၶွင်ႇသီႇဢဝ်ၶိုၼ်းၸိုင်ႈတႆးမႃးၶိုၼ်းၵူႈဝၼ်းၼႆႉ ဢမ်ႇၼၼ် ႁဝ်းတေလၢတ်ႈထိုင်ၸိုဝ်ႈၸဝ်ႈၵေႃႉလႂ် ၸဝ်ႈၵၢၼ်းယွတ်ႈႁိုဝ် ၸဝ်ႈၶိူဝ်းငိုၼ်းႁိုဝ် ၸဝ်ႈသိုၵ်းဢွင်ႇမျႃႉႁိုဝ် ၸဝ်ႈၵွၼ်းၸိုၼ်ႈႁိုဝ် ၼႆၸိူဝ်းၼႆႉ ႁဝ်းလူဝ်ႇလႆႈႁူႉလီ ၼမ်ႉပိုၼ်ႉၶဝ်ၼၼ်ႉၼႃႇၼေႃႈ။ ပိုၼ်းၶွင်ၶဝ် တီႈၶဝ်ပဵၼ်မႃးၼႃႇ ႁဝ်းတွင်ႈၵႂႃႇလၢတ်ႈ။ ယဝ်ႉ ၽႂ်ၵမ်ႉထႅမ်ၶဝ် ၶဝ်ပဵၼ်ၸိူင်ႉႁိုဝ်မႃးလႄႈ ၸင်ႇလႆႈမႃးပဵၼ်ပေႃႇလသီႇ ၸင်ႇလႆႈမႃးပဵၼ်ပၵ်းပိူင် ၵူႈဝၼ်းၼႆႉ လႆႈဢုပ်ႉပိူင်ႇ လုၵ်ႈၼွင်ႉ တပႄး ႁႂ်ႈပေႃးၼမ်မႃး ၵူႈဝၼ်းၼႆႉ။ မိူၼ်ၼင်ႇဝၢၼ်ႈႁႆးၵေႃႈ မိူၼ်ၵၼ်၊ ငဝ်ႈငုၼ်းဝၢၼ်ႈႁႆး မၼ်းၵေႃႈ မိူၼ်ၵၼ်။ မၼ်းပဵၼ်မႃး မိူဝ်ႈပီလႂ် ပွင်ႇမႃးၸိူင်ႉႁိုဝ် ပေႃႇလသီႇၶဝ်တင်ႈမႃးၼၼ်ႉ ပဵၼ်ၸိူင်ႉႁိုဝ်။ ယဝ်ႉ ၵူႈဝၼ်းၼႆႉ မၼ်းပဵၼ်ၸိူင်ႉႁိုဝ် တီႈႁဝ်းၼႄဝႃႈ လွႆၽွင်ႈ ဝႃႉၽွင်ႈ မႃးယူႇၸွမ်းၶဝ်ၼႆၼၼ်ႉ တီႈၵႂႃႇတီႈမႃး ပဵၼ်ၸိူင်ႉၼႆ။ ဢၼ်ၼႆႉ မိူၼ်ၵၼ် ႁဝ်းလူဝ်ႇလႆႈလဵပ်ႈႁဵၼ်း ႁဝ်းလူဝ်ႇလႆႈၶဝ်ႈထိုင် ၼေႃႈ၊ ႁဝ်းလူဝ်ႇလႆႈႁူႉတႅတ်ႈတႅတ်ႈတေႃးတေႃး။ ၸိူင်ႉၼႆၵေႃႈ ႁဝ်းလူဝ်ႇလႆႈမီးသၢႆၶၢဝ်ႇ ႁဝ်းလူဝ်ႇလႆႈမီးသၢႆၶၢဝ်ႇ၊ ပေႃးၵႂၢမ်းထႆးဝႃႈ လူဝ်ႇလႆႈမီးလႅင်ႇၶၢဝ်ႇ တီႈဢၼ်တႅတ်ႈတေႃး ၸႅင်ႈလႅင်း ၼေႃႈ၊ ၸႅင်ႈလႅင်း ၵႂၢမ်းတႆးဝႃႈ၊ ပေႃးၵႂၢမ်းထႆးဝႃႈ သတ်ႉၸဵၼ်။ ၸင်ႇၵွႆႈဢွၵ်ႇမႃးလၢတ်ႈ ၸင်ႇၵွႆႈဢွၵ်ႇမႃးတီႇၽႄႈ ၸင်ႇၵွႆႈဢွၵ်ႇမႃးပိုတ်ႇၽိူၺ် ပိုတ်ႇၵႂၢင်ႈ ၼေႃႈ။ ယႃႇႁႂ်ႈ ပေႃးႁဝ်းလၢတ်ႈဢၼ်တႄႉမီးတႄႉမၼ်း ႁဝ်းလၢတ်ႈဝႃႈ ပုင်ႇၸမ်ၸဝ်ႈပၢင်ႇၾႃႉၼႆလႄႈ လၢတ်ႈဢၼ်တႄႉမီးတႄႉ ၸဝ်ႈပၢင်ႇၾႃႉၼႆႉ ယၢမ်ႈၵႂႃႇၵႃႉယႃႈၵၼ်ၼႆ ယၢမ်ႈၵႂႃႇႁူပ်ႉထူပ်းဝႃႉၵၼ်ၼႆ ယၢမ်ႈၵႂႃႇႁူပ်ႉထူပ်းမၢၼ်ႈၵၼ်ၼႆ ယၢမ်ႈၵႂႃႇႁူပ်ႉထူပ်းလွႆၵၼ်ၼႆ ၼၼ်ႉၼႃႇ ႁဝ်းလူဝ်ႇဢဝ်သၢၵ်ႈသေႇလၵ်းထၢၼ်မၼ်းမႃး ဝၼ်းထီႉလႂ် လိူၼ်လႂ် ပီလႂ် ယဝ်ႉၵေႃႈ သိုၵ်းလွႆၵေႃႉၼၼ်ႉ ၸိုဝ်ႈသင် ၸုမ်းလႂ် မၢႆတပ်ႉလႂ် ဢမ်ႇၼၼ် သိုၵ်းဝႃႉၼၼ်ႉ ၸုမ်းလႂ် မၢႆတပ်ႉလႂ် ၸဝ်ႈသင် မၢၼ်ႈၼၼ်ႉ ပဵၼ်ၽႂ် ၵေႃႉလႂ် မိူဝ်ႈလႂ် ဝၼ်းထီႉလႂ် လႄႈ လႆႈႁပ်ႉငိုၼ်းသူးငိုၼ်းလၢပ်ႈ လႄႈ ၶဝ်ဢုပ်ႇၵၼ်လွင်ႈသင် တီႈလႂ် ၶၢဝ်းယၢမ်းလႂ်ၼႆႉ ႁဝ်းလူဝ်ႇလႆႈမီးၸိူင်ႉၼႆ ႁဝ်းၸိူင်ႉၼႆ ပဵၼ်တီႈမီးတႄႉႁႃႉ တႄႉဢမ်ႇတႄႉၼႆႉ ႁဝ်းလူဝ်ႇၵွႆႈဢွၵ်ႇမႃးလၢတ်ႈ။ ပေႃးဝႃႈလၢတ်ႈဢၼ်တႄႉမၼ်းယဝ်ႉ ၵူၼ်းတိုၵ်ႉမႃးတႅမ်ႈလႃႇယူႇ ၵူၼ်းတိုၵ်ႉမႃးဝႃႈႁဝ်းယူႇ ၵွပ်ႈပိူဝ်ႈႁဝ်းဢမ်ႇတင်ႈၸႂ်တေယႃႉၸိုဝ်ႈသဵင်ၸဝ်ႈပၢင်ႇၾႃႉ ၼေႃႈ။ တႄႇဝႃႈႁဝ်းတေမႃးလၢတ်ႈၼႆႉ ႁႂ်ႈၵူၼ်းမိူင်းႁပ်ႉႁူႉဝႃႈ ၸဝ်ႈပၢင်ႇၾႃႉပဵၼ်တႄႉမီးတႄႉပဵၼ်ၸိူင်ႉႁိုဝ် ဝႃႈႁူမ်ႈမၢၼ်ႈတႄႉ ဢမ်ႇႁူမ်ႈမၢၼ်ႈတႄႉ ႁူမ်ႈဝႃႉတႄႉ ဢမ်ႇႁူမ်ႈဝႃႉတႄႉ ႁူမ်ႈလွႆတႄႉ ဢမ်ႇႁူမ်ႈလွႆတႄႉ ၼႆၼၼ်ႉ ၼႆႉႁဝ်းလူဝ်ႇလႆႈ ႁဝ်းပဵၼ်ၵေႃႉဢွၵ်ႇမႃးလၢတ်ႈၶၢဝ်ႇ ၵေႃႉဢွၵ်ႇမႃးလၢႆႉသူတ်း ၵေႃႉဢွၵ်ႇမႃးပိုၼ်ၽႄႈ ၵေႃႉမႃးလၢတ်ႈၼႄ ပီႈၼွင်ႉၶဝ် ၵူၼ်းဢၼ်သျႄးၵေႃႈတေလႆႈ သျႄးဢမ်ႇၽိတ်း ၼေႃႈ ၸႅၵ်ႇပိုၼ်ၽႄႈၵႂႃႇၵေႃႈတေဢမ်ႇလႆႈၶဝ်ႈၸႂ်ၽိတ်း ၼေႃႈ။ ယဝ်ႉၵူၼ်းတီႈမႃးပၼ်ႁႅင်းၵေႃႈ တေလႆႈပၼ်ႁႅင်း ႁႂ်ႈမၼ်းတႅၵ်ႇတႅၵ်ႇလႅင်းလႅင်း တေလႆႈပွင်ႇၸႂ်ၼိူဝ်ၵၼ် ၼၼ်ႉၼေႃႈ။ တႄႇဝႃႈ ပေႃးႁဝ်းဢမ်ႇႁူႉတႄႉ ဢမ်ႇပဵၼ်တႄႉ မီးတႄႉ ႁဝ်းၵေႃႈလၢတ်ႈၵႂႃႇ ဢၢပ်ႈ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 ၼႆႉ တၢင်းယုပ်ႈယွမ်းၵေႃႈ တေမီးတီႈတူဝ်ႁဝ်းပႃး။ ယဝ်ႉႁဝ်းပႃးႁႂ်ႈ ၸၢဝ်းၶိူဝ်းႁဝ်း ၸိူဝ်ႉၶိူဝ်းႁဝ်း တႅၵ်ႇယႅၵ်ႈၵၼ် ၼႃႇ တႅၵ်ႇယႅၵ်ႈၵၼ် ပိူၼ်ႈႁွင်ႉဝႃႈ တႅၵ်ႇငၢၵ်ႈၵၼ်ၼႃႇ တႅၵ်ႇငၢၵ်ႈၵၼ် ၼႂ်းၵႂၢမ်းတႆးၼေႃႈ တႅၵ်ႇငၢၵ်ႈၵၼ် ၽိတ်းမေႃးၵၼ် ဢမ်ႇမီးတၢင်းၽွမ်ႉႁူမ်ႈ။ တႃႇႁဝ်းတေၶိုၼ်ႈယႂ်ႇၵႂႃႇ ၶၢဝ်းတၢင်းမိူဝ်းၼႃႈၵေႃႈ ဢမ်ႇမီး ပၢႆဢမ်ႇပေႃး တႅၵ်ႇငၢၵ်ႈၵၼ်ၵႂႃႇတိၵ်းတိၵ်း ၼႆႉ ၵွပ်ႈၼၼ် ဢမ်ႇဝႃႈၽႂ်ၵေႃႈယဝ်ႉ ပေႃးတေမႃးလၢႆႉသူတ်း လိုဝ်ဝႃႈတေမႃးလၢတ်ႈၶၢဝ်ႇ တေမႃးလၢတ်ႈ ၽၢၼ်ႇသူဝ်ႇသျႄႇမီႇတီႇယႃႇ လၢတ်ႈၽၢၼ်ႇၾဵတ်ႉပုၵ်ႉ လၢတ်ႈၽၢၼ်ႇတိၵ်ႉတွၵ်ႉ လၢတ်ႈၽၢၼ်ႇဢိၼ်ႇထႃႇၼႅတ်ႉ ၼေႃႈ လူင်းၵႂႃႇယဝ်ႉ ၵႂၢမ်းၼိုင်ႈၶေႃႈၼႆႉ ႁႂ်ႈမၼ်းမီးၼမ်ႉၼၵ်း ႁႂ်ႈမၼ်းပဵၼ်တႄႉမီးတႄႉမၼ်း ၼင်ႇႁိုဝ်ၶဝ်ပေႃးတေဢွၵ်ႇမႃး ၵႄႈတူဝ်ၶဝ်ဢမ်ႇလႆႈ ဝႃႈမၼ်းပဵၼ်တႄႉမီးတႄႉ။ ဢမ်ႇဝႃႈၽၢႆႇၶူဝ်းလၢႆး ဢမ်ႇဝႃႈၽၢႆႇၶူဝ်းၶဵဝ် ဢမ်ႇဝႃႈၽၢႆႇ TNLA ဢမ်ႇဝႃႈတေပဵၼ် UWSA ၸႃႉၸိူဝ်းၼႆႉ ႁဝ်းတေလၢတ်ႈသင် ႁဝ်းတေဝႃႈသင် ႁဝ်းတေထတ်းသၢင်သင် ႁဝ်းလူဝ်ႇလႆႈ ငဝ်ႈၶၢမ်ႇပိုၼ်ႉမၼ်းတႄႉတႄႉမႃးၵွၼ်ႇ ဝႃႈၵူႈဝၼ်းၼႆႉ ပဵၼ်ၸိူင်ႉႁိုဝ်လႄႈ ၶဝ်ပဵၼ်တပ်ႉသိုၵ်းမႃးလၢႆ ၽႂ်ပၼ်ဢဵၼ်ပၼ်ႁႅင်းၶဝ် ၼႆၼႃႇ ႁဝ်းၵေႃႈလူဝ်ႇလႆႈလဵပ်ႈႁဵၼ်းမႃး။ လွႆ ၶဝ်ပဵၼ်တပ်ႉသိုၵ်းမႃး မိူဝ်ႈပီလႂ်ပၢၼ်လႂ် ႁူဝ်ပဝ်ႈၶဝ်ၸိုဝ်ႈသင်ၽွင်ႈ လႄႈ ယဝ်ႉၵေႃႈ တီႈပဵၼ်ၵႅမ်ႁူဝ်ပဝ်ႈမၼ်းၸိုဝ်ႈသင်ၽွင်ႈ လႄႈ ၵွပ်ႈသင်လႄႈ ၶဝ်မီးပေႃႇလသီႇၸိူင်ႉႁိုဝ်ၽွင်ႈ ယဝ်ႉ ၵူႈဝၼ်းၼႆႉ ၶဝ်ပဵၼ်ၸိူင်ႉႁိုဝ် ယူႇတီႈလႂ် မၵ်းမၼ်ႈတီႈလႂ် ဢၼ်ၸိူင်ႉႁိုဝ်ၼႆႉ ဢၼ်ၼႆႉၵေႃႈ ႁဝ်းလူဝ်ႇလႆႈ ၵႂႃႇလဵပ်ႈႁဵၼ်း ၵႂႃႇထတ်းသၢင်မႃးၼႃႇ။ ဢၼ်ၼႆႉၵေႃႈ ယွၼ်းပိုင်ႈဢိင် ပေႃႈမႄႈပီႈၼွင်ႉၶဝ် ၵူႈၸၢဝ်းၶိူဝ်းၶႃႈၼေႃႈ။ ဢမ်ႇဝႃႈပီႈၼွင်ႉဝႃႉ ဢမ်ႇဝႃႈပီႈၼွင်ႉလွႆ ဢမ်ႇဝႃႈပဵၼ်ပီႈၼွင်ႉဝၢၼ်ႈႁႆး ဢမ်ႇဝႃႈပဵၼ်ပီႈၼွင်ႉတၢင်းပွတ်းႁွင်ႇပွတ်းၸၢၼ်းၼေႃႈ။ ပေႃးဝႃႈ မီးၶေႃႈမုၼ်း မီးသိူၵ်ႈပိုၼ်း ႁူႉလွင်ႈတၢင်း ၽႂ်ၵေႃႈလႆႈၵေႃႈလီ ၶႅၼ်းတေႃႈ တႅမ်ႈတၢင်ႇမႃးၼႄ ပၼ်ၶႃႈႁဝ်းၸၢႆးပွႆးၵႅဝ်ႈ ဢမ်ႇၼၼ် ၵပ်းသိုပ်ႇမၢႆၾူင်းမႃး လၢတ်ႈမႃးတၢင်းမႅတ်ႉသဵၼ်ႇၵျႃႇၼေႃႈ။ ၶႃႈၵေႃႈတေဢွၵ်ႇမႃး ပိုၼ်ၽႄ လၢတ်ႈၼႄ ၼႃႇ ႁႂ်ႈမၼ်းပဵၼ်တႄႉမီးတႄႉၼေႃႈ။ ၼင်ႇႁိုဝ် ပီႈၼွင်ႉ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်း တီႈပႂ်ႉပၼ်ႁႅင်းၼၼ်ႉ ႁႂ်ႈပေႃးလႆႈပွင်ႇၸႂ် ၼႂ်းၵၢၼ်တီႈႁဝ်းၶႃႈ တေဢွၵ်ႇမႃးသပ်းလႅင်း သီႇၸႅင်ႇ လၢတ်ႈၼႄ ႁူဝ်ၶေႃႈၶၢဝ်ႇ ႁူဝ်ၶေႃႈဢၼ်တီႈႁဝ်းၶႂ်ႈလၢတ်ႈယူႇ ၵူႈဝၼ်းၼႆႉ ၼၼ်ႉၼႃႇၶႃႈၼႃႇ။ ၼႆႉ ႁဝ်းပဵၼ်ၵူၼ်းမူၼ်ႉမႄးမႂ်ႇ ၵွပ်ႈပိူဝ်ႈဝႃႈ ႁဝ်းလၢတ်ႈၵႂၢမ်းၼႆႉ ၵူႈဝၼ်းၼႆႉ ႁဝ်းၵေႃႈမီးၵွင်ႈမီးၵၢင်ႇ ႁဝ်းၵေႃႈဢမ်ႇမီးဢႃႇၼႃႇသင် ႁဝ်းၵေႃႈပဵၼ်ၵူၼ်းမိူင်းၵေႃႉၼိုင်ႈၵူၺ်း။ ပေႃးဝႃႈတေဝႃႈသဵင်ႁူဝ်ၸႂ်ၵူၼ်းမိူင်းၼႆၵေႃႈ ႁဝ်းၵေႃႈဢမ်ႇလႆႈၵႂႃႇၵဵပ်းဢဝ် တၢင်းႁၼ်ထိုင်ပေႃႈမႄႈပီႈၼွင်ႉၵူၼ်းမိူင်းၵေႃႈ ႁၼ်ထိုင် ပီႈၸၢႆးပွႆးၵႅဝ်ႈလၢတ်ႈ ႁဝ်းဢၢပ်ႈပၼ် ယုၵ်ႉပၼ်ပီႈၸၢႆးပွႆးၵႅဝ်ႈ ပဵၼ်တူဝ်တႅၼ်းၵူၼ်းမိူင်းဢႃႈၼႆ ၶႃႈၵေႃႈတေမႃးၸႂ်ႉသဵင်ႁူဝ်ၸႂ်ၵူၼ်းမိူင်း ၶႃႈၵေႃႈဢမ်ႇလႆႈၸႂ်ႉ။ ၵွပ်ႈပိူဝ်ႈၶႃႈၵေႃႈဢမ်ႇလႆႈၵႂႃႇဢဝ်တၢင်း ၵႂႃႇယွၼ်းတၢင်းႁၼ်ထိုင်သူမႃး သူၵေႃႈဢမ်ႇလႆႈထွၵ်ႇၶၢမ်ႇၶႃႈ ဢမ်ႇလႆႈဢႃႇမၶၢမ်ႇၶႃႈ ဢမ်ႇလႆႈသၼပ်ႉသၼုၼ်ၶႃႈ ၼၼ်ႉၼႃႇၼေႃႈ။ ႁဝ်းလၢတ်ႈၵႂၢမ်းလၢႆလၢႆမဵဝ်းဢႃႈ။ ႁိုဝ်ၼႆ ၶႃႈလၢတ်ႈၵႂႃႇ သူၵေႃႈတေပၼ်ႁႅင်းၶႃႈတၢင်းလင်ၵူၺ်း၊ သူၵေႃႈတေထွၵ်ႇၶၢမ်ႇၶႃႈၵမ်းလိုၼ်းၵူၺ်း။ ပေႃးသူၸဝ်ႈဝႃႈ ၶႃႈလၢတ်ႈၵႂႃႇ မၼ်းၸိုဝ်ႈမၼ်းၸႂ်ႈ လၢတ်ႈၵႂႃႇမၼ်းမႅၼ်ႈ ႁဝ်းၼႆၵေႃႈၼေႃႈ ၸိူင်ႉၼၼ် တွင်ႈၵွႆႈပၼ်ႁႅင်း။ တႄႇပေႃးမၼ်းဢမ်ႇၸိုဝ်ႈဢမ်ႇၸႂ်ႈ သူၸဝ်ႈၵေႃႈဢမ်ႇပၼ်ႁႅင်း သူၸဝ်ႈၵေႃႈတေလႃႇၶႃႈမႃးၼေႃႈ။ တႄႇဝႃႈ တႄႇဢဝ်ၼႆႉၵွၼ်ႇၼႃႇ ၶႂ်ႈၽၢၵ်ႇထိုင်ပီႈၼွင်ႉၶဝ် ဢမ်ႇဝႃႈတေပဵၼ်လုၵ်ႈဢွၼ်ႇၵူၼ်းလူင်ၶႃႈၼႃႇ ဢမ်ႇဝႃႈတေပဵၼ်ပီႈၼွင်ႉၸၢဝ်းၶိူဝ်းသင် ႁဝ်းယႃႇပေလႃႇၵၼ်ၵႂၢမ်းတႂ်ႈသိၼ်ႈတႂ်ႈသိူဝ်ႈ၊ ယႃႇပေလႃႇၵၼ်ဝူဝ်းဝူဝ်းၵႂၢႆးၵႂၢႆး၊ ယႃႇပေလႃႇၵၼ်သတ်းသတ်းၼေႃႈ ၵႅၵ်ႉၵႅၵ်ႉ ၸိူင်ႉၼႆ မၼ်းပဵၼ်ၵႂၢမ်းဢမ်ႇလီၵႃႈ။ တီႈတႄႉ ၵူႈၵေႃႉပဵၼ်လုၵ်ႈ မီးပေႃႈမီးမႄႈ၊ ပေႃႈမႄႈၵေႃႈသင်ႇသွၼ်မႃးလီ၊ ပေႃႈမႄႈၵေႃႈဢမ်ႇသွၼ်ႁဝ်း ႁဝ်းၵေႃႈလႃႇပိူၼ်ႈ၊ ပိူၼ်ႈၵေႃႈဢမ်ႇလႆႈ လုၵ်ႈပေႃႈမႄႈပိူၼ်ႈၵေႃႈဢမ်ႇလႆႈသင်ႇသွၼ်ႁႂ်ႈမႃးလႃႇႁဝ်းၼႃႇ။ ပေႃးဝႃႈႁဝ်းဢမ်ႇၸိူၵ်ႈၼႆ ႁဝ်းၵေႃႈလၢတ်ႈၵႂႃႇ ပၼ်တၢင်းႁူႉၶဝ်ၵႂႃႇ တႅမ်ႈတၢင်ႇၶဝ်ၵႂႃႇ။ ပေႃးဝႃႈလၢတ်ႈယဝ်ႉ မၼ်းဢမ်ႇလီဢမ်ႇလႆႈၼႆၵေႃႈ ၵူၼ်းၵေႃႉၼၼ်ႉ မၼ်းဢမ်ႇပွင်ႇၸႂ်တႄႉ လၢတ်ႈဢမ်ႇလႆႈ ၵႄႈဢမ်ႇလႆႈၼႆ ႁဝ်းဢမ်ႇတွင်ႈလႃႇမၼ်း ဢမ်ႇတွင်ႈသုမ်းၶၢဝ်းယၢမ်းၵႂႃႇ ႁႂ်ႈႁဝ်းဢမ်ႇတွင်ႈယုၵ်ႉတူဝ်ႁဝ်းၵႂႃႇပဵင်းမၼ်းၼႃႇၵႃႈ။ ႁဝ်းဝႃႈ မၼ်းၸူပ်းယူႇ တၼ်း 4 ၼၼ်ႉလႄႈ ၸၼ်ႉ 4 ဢႃႈ။ ႁဝ်းၸူပ်းမႃး ႁဝ်းဢွင်ႇမႃးၼေႃႈ ႁဝ်းဢွင်ႇမႃး ႁဝ်းဢွင်ႇမႃးတၼ်း 10 ၼႆႉ ႁဝ်းၵႂႃႇလႃႇၵူၼ်းတၼ်း 4 ၼႆႉ မိူၼ်ၵပ်းဝႃႈ တၢင်းႁူႉႁဝ်းလႄႈမၼ်းၼႃႇ ပဵင်းၵၼ်ၼၼ်ႉၼႃႇ။ တၢင်းႁူႉႁဝ်းလႄႈမၼ်းၼႃႇ ပဵင်းၵၼ်ဝႆႉ။ ၵွပ်ႈၼၼ် ႁဝ်းယႃႇပဵၼ်ၸိူင်ႉၼၼ်။ ပေႃးႁဝ်းမူၼ်ႉမႄးမၼ်းလႆႈၵေႃႈ ႁဝ်းမူၼ်ႉမႄး၊ ႁဝ်းမူၼ်ႉမႄးမၼ်းလႆႈၵေႃႈ မၼ်းတိုၵ်ႉယဝ်ႉ။ ၵႃႈၼၼ်ႉၵူၺ်း ႁဝ်းၵေႃႈယႃႇပၼ်ႁႅင်းမၼ်းၼႃႇ။ ၵႃႈၼၼ်ႉၼႃႇ။ တႄႇဝႃႈ ပေႃးႁဝ်းမူၼ်ႉမႄးဢမ်ႇလႆႈ ႁဝ်းဢမ်ႇပေႃးၸႂ် ႁဝ်းၸႂ်ႉတေႃးသမေႃးႁ ႁဝ်းသမ်ႉၵႂႃႇၶွမ်းမႅၼ်ႉ ႁဝ်းၵႂႃႇတႅမ်ႈတၢင်ႇ ၵႂႃႇလႃႇမၼ်း ၵႂႃႇသျႄးမၼ်း ဢဝ်ႁုပ်ႈဢဝ်ၽၢပ်ႈမၼ်းမႃးတၢင်ႇလူင်း ၼႆႉ မိူၼ်တင်းဝႃႈ တၢင်းႁူႉၶဝ်လႄႈႁဝ်း ပဵင်းၵၼ်ၼႃႇ တၢၼ်ႇၵၼ်ၵူၺ်း။ မိူၼ်လုၵ်ႈဢွၼ်ႇမိူၼ်ၵၼ်ၼၼ်ႉလႄႈ ၵႃၼႄးၵဝ်ႉ ၵဝ်ႉၼႄးၵႃၼၼ်ႉၼႃႇ။ တႄႇဝၼ်းမိူဝ်ႈၼႆႉၵႂႃႇ ႁဝ်းၶႃႈပဵၼ်ၸၢဝ်းၶိူဝ်းတႆး ႁဝ်းလူဝ်ႇလႆႈတူၺ်းပိူၼ်ႈၶဝ် ဝႃႈၵွပ်ႈသင်လႄႈ ၵူႈဝၼ်းၼႆႉ ပိူၼ်ႈၶိုၼ်ႈယႂ်ႇမႂ်ႇသုင်မႃးၵူႈဝၼ်း။ ၼိုင်ႈ ႁဝ်းလူဝ်ႇလႆႈၶတ်းၸႂ်လိၵ်ႈလၢႆးပႆၵမ်ႁဝ်း၊ သွင် ႁဝ်းလူဝ်ႇၶတ်းၸႂ်တၢင်းႁူႉတၢင်းလၢတ်ႈႁဝ်း၊ သၢမ် ႁဝ်းလူဝ်ႇႁဵတ်းလဵပ်ႈႁဵၼ်းၼမ်ၼမ်ၼႃႇ၊ သီႇ ႁဝ်းလူဝ်ႇလႆႈၶတ်းၸႂ်၊ ႁႃႈ ႁဝ်းလူဝ်ႇလႆႈမူၼ်ႉမႄးတူဝ်ႁဝ်းၶႃႈ။ ယဝ်ႉၵေႃႈ လွင်ႈမၢၼ်ႈမိူၼ်ၵၼ် ႁဝ်းၸင်းၶဝ်ၼႆႉ ၸင်းႁႂ်ႈမၼ်းလူဝ်ႇမီးမဵဝ်းၶႃႈ။ ႁဝ်းလူဝ်ႇတူၺ်းဝႃႈ ၵူႈဝၼ်းၼႆႉ တပ်ႉသိုၵ်းမၢၼ်ႈမၼ်း ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်၊ မိၼ်းဢွင်ႇလၢႆႇ ဢူၺ်းလီမၼ်း မီးပဵၼ်ၽႂ်ၽွင်ႈ၊ မၼ်းၵႂႃႇမႃးတီႈလႂ်ၽွင်ႈ၊ ယဝ်ႉမၼ်းဢွင်ႇၸၼ်ႉလိၵ်ႈၵႃႈလႂ်မႃးၽွင်ႈ၊ ၸိုဝ်ႈပေႃႈၸိုဝ်ႈမႄႈမၼ်းပဵၼ်ၽႂ်၊ မၼ်းလုၵ်ႉၵႃႈလႂ်မႃး၊ မၼ်းမႃးပဵၼ်ႁူဝ်ၼႃႈတပ်ႉသိုၵ်းမိူဝ်ႈလႂ်၊ ၵွပ်ႈသင်လႄႈ မၼ်းလႆႈမႃးပဵၼ် ၸိူင်ႉၼႆ ႁဝ်းၵေႃႈလူဝ်ႇလႆႈၵႂႃႇလဵပ်ႈႁဵၼ်းထႅင်ႈမိူၼ်ၵၼ်။ ႁူႉယူႇ မၼ်းပဵၼ်ၵူၼ်းဢမ်ႇလီ၊ ႁူႉယူႇဝႃႈ ႁဝ်းဢမ်ႇၵျိူၵ်ႈ တပ်ႉမတေႃႇ၊ ႁူႉယူႇဝႃႈ ႁဝ်းဢမ်ႇၵျိူၵ်ႈမၢၼ်ႈ၊ ႁဝ်းယႃႇမႃးလႃႇ လူၺ်ႈတီႈဝႃႈ ဢမ်ႇမီးႁဵတ်ႇၽူၼ်ၼႃႇဝႃႈ၊ တၢင်းၵႂၢမ်းတႆးဝႃႈ ဢမ်ႇမီးၽွၼ်းလီသင်။ လႃႇဢဝ်ၵၼ်ၼၼ်ႉၼႃႇ မိူၼ်တင်းပိူၼ်ႈလဵတ်းတိင်ႇၼႄၵႂၢႆးၼႃႇ၊ မိူၼ်တင်းပိူၼ်ႈတွႆႇႁွၵ်ႈၼႄ ဝူဝ်းတေၵႂၢႆး မၼ်းဢမ်ႇမီးတီႈပွင်ႇသင်၊ လႆႈယိၼ်းသဵင်လင် တွၵ်ႇတွၵ်ႇတွၵ်ႇ တႄႉ မၼ်းဢမ်ႇမီးၼမ်ႉၵႂၢမ်း ဢမ်ႇမီးတီႈပွင်ႇၼႃႇ။ ၵွပ်ႈၼၼ် ႁဝ်းလူဝ်ႇဢဝ်လွင်ႈတႄႉမႃး ပိုတ်ႇၵႂၢင်ႈ ပိူၼ်ႈႁွင်ႉတီႈၽႄႈ ၼၼ်ႉၼႃႇ။ ႁဝ်းၸင်းမိၼ်းဢွင်ႇလၢႆႇ ႁဝ်းၸင်းတပ်ႉသိုၵ်းမၢၼ်ႈ ႁဝ်းၸင်းၵူၼ်းဢမ်ႇလီၼႃႇ ႁဝ်းလူဝ်ႇၵႂႃႇလဵပ်ႈႁဵၼ်းမၼ်းၼမ်ၼမ်။ ၵွပ်ႈသင်လႄႈ မၼ်းၶိုၼ်ႈမႃးမီးဢႃႇၼႃႇၵူႈဝၼ်းၼႃႇ၊ ၵွပ်ႈသင်လႄႈ မၼ်းမီးမႃးတၢင်းႁူႉၵူႈဝၼ်းၼႃႇ၊ ၵွပ်ႈသင်လႄႈ ၶဝ်ဢုပ်ႉပိူင်ႇၽွင်းငမ်းႁဝ်းလႆႈ။ မိၼ်းဢွင်ႇလၢႆႇၼၼ်ႉ မၼ်းလုၵ်ႉတီႈလႂ်မႃး၊ ပေႃႈမႄႈမၼ်း ပီႈၼွင်ႉမၼ်း လုၵ်ႈလၢင်းမၼ်း မၼ်းႁဵၼ်းၸူပ်းၸၼ်ႉသွင် ၸၼ်ႉလိၵ်ႈတီႈလႂ်မႃးၽွင်ႈ၊ မၼ်းမေႃလၢတ်ႈၵႂၢမ်းသင်ၽွင်ႈ။ ၼၼ်ႉၼႆ ႁဝ်းလူဝ်ႇၵႂႃႇလဵပ်ႈႁဵၼ်းမၼ်းမႃးလီလီ။ ယဝ်ႉၵူႈဝၼ်း တပ်ႉသိုၵ်းမၢၼ်ႈၼႆႉ မၼ်းဝူၼ်ႉၸိူင်ႉႁိုဝ်ယူႇ၊ မၼ်းႁဵတ်းၸိူင်ႉႁိုဝ်ယူႇ၊ ငိုၼ်းၶဝ်ႁဵတ်းမႃးတီႈလႂ်၊ ဢၼ်ၵမ်ႉထႅမ်ႁႅင်းတပ်ႉသိုၵ်းမၢၼ်ႈၼႆႉ မၼ်းလုၵ်ႉတီႈလႂ်မႃး၊ ပဵၼ်ၶႄႇႁႃႉ ပဵၼ်ၽႂ်ႁႃႉ ၵႃႈလႂ် ပဵၼ်ရတ်ႉသျႃး ၸိူင်ႉၼႆ။ ဢၼ်ပေႃးႁဝ်းတေၵႂႃႇၼႄးရတ်ႉသျႃး ႁဝ်းတေၵႂႃႇၼႄးၶႄႇ ၸိူင်ႉၼႆၵေႃႈ ႁဝ်းၵေႃႈလူဝ်ႇလႆႈႁူႉၶေႃႈမုၼ်းထႅင်ႈမိူၼ်ၵၼ်။ ရတ်ႉသျႃးၵမ်ႉထႅမ်သိုၵ်းမၢၼ်ႈမႃး မိူဝ်ႈလႂ်မိူဝ်ႈလႂ်ၼႃႇ ၵမ်ႉထႅမ်ဢီႈသင်ၽွင်ႈ၊ ရတ်ႉသျႃးၵေႃႉၼၼ်ႉ မၼ်းၸိုဝ်ႈသင် တွၵ်ႇတိူဝ်ႇသင် ပဵၼ်ၽူႈၼမ်းသင်၊ ဢမ်ႇၼၼ် ၶႄႇၼၼ်ႉ မၼ်းပဵၼ်ၽႂ် ၵႃႈလႂ် မိူဝ်ႈလႂ် ၵမ်ႉထႅမ်ဢီႈသင်မႃးၽွင်ႈ ဝၼ်းလႂ် ပီလႂ် လိူၼ်လႂ် ၼႃႇ ၸိူင်ႉၼႆ ႁဝ်းၵေႃႈလူဝ်ႇလႆႈၶေႃႈမုၼ်းၸိူင်ႉၼႆထႅင်ႈ၊ လူဝ်ႇလႆႈႁူဝ်ၶေႃႈမၼ်းလီလီ၊ လူဝ်ႇလႆႈၶေႃႈတႅတ်ႈၼႅတ်ႈမၼ်းလီလီ ႁဝ်းဢွၵ်ႇမႃးလၢတ်ႈ။ ဝူၼ်ႉဝႃႈႁဝ်းတေၶိုၼ်ႈယႂ်ႇၵႂႃႇဢေႃႈ။ တၢင်းၵမ်ႇၽႃႇ ပိူၼ်ႈၵေႃႈတေယုမ်ႇယမ်ႁဝ်း၊ ပိူၼ်ႈၵေႃႈတေတူၺ်းႁဝ်း၊ ပိူၼ်ႈၵေႃႈတေပၼ်ႁႅင်းႁဝ်း။ ပိူၼ်ႈႁွင်ႉဝႃႈ လၢတ်ႈၵႂၢမ်းၶေႃႈၼိုင်ႈ ႁႂ်ႈမၼ်း ၵႂႃႇလႆႈတင်းၵမ်ႇၽႃႇ။ ၵူၼ်းတီႈပႂ်ႉထွမ်ႇၼၼ်ႉ ဢမ်ႇပွင်ႇၵႂၢမ်းတႆးသေတႃႉ ပိူၼ်ႈတေၶတ်းၸႂ်ႁႂ်ႈပွင်ႇၵႂၢမ်းတႆး။ ၵမ်ႈၽွင်ႈႁူႉၵႂၢမ်းတႆးယဝ်ႉ ပိူၼ်ႈတေဢဝ်ၵႂႃႇပိၼ်ႇပဵၼ် သႂ်ႇသပ်းပဵၼ်လိၵ်ႈထႆး သႂ်ႇသပ်းပဵၼ်လိၵ်ႈထႆး လိၵ်ႈဢင်းၵိတ်ႉ လိၵ်ႈမၢၼ်ႈ ၸိူဝ်းပိူၼ်ႈတေမႃးသႂ်ႇပၼ်လိၵ်ႈ ဝိင်ႈၼႃႈၸေႃးထူဝ်းရသပ်းႁဝ်း ၼႃႈထီႇဝီႇ ၼႃႈၸိူဝ်းၼႆႉ ပိူၼ်ႈတေသႂ်ႇဝႃႈ ဢေႃႈ ၸၢႆးပွႆးၵႅဝ်ႈၼႆႉ မၼ်းလၢတ်ႈသင် ၵူၼ်းၵေႃႉၼႆႉ မၼ်းလၢတ်ႈသင်ၼႆ ႁႂ်ႈတင်းၵမ်ႇၽႃႇလႆႈႁူႉထိုင် သိုဝ်ႈထိုင်ဝႃႈ မၼ်းမီးၵႂၢမ်းမၢႆမၼ်း မၼ်းမီးတီႈၵႂႃႇတီႈမႃးမၼ်း။ ၵၢၼ်တီႈၵေႃႉလႂ်ၵေႃႉၼိုင်ႈ ဢွၵ်ႇမႃးလၢတ်ႈၶေႃႈၵႂၢမ်းၼႆႉ မၼ်းမီးတီႈၵႂႃႇတီႈမႃး မၼ်းပဵၼ်တႄႉမီးတႄႉမၼ်းၼႆႉ ႁႂ်ႈမၼ်းပဵၼ်ၸိူင်ႉၼႆၶႃႈ။ တႄႇဝၼ်းမိူဝ်ႈၼႆႉၵႂႃႇ ပေႃးႁဝ်းတေဝႃႈၼႆႉ ႁဝ်းတေသႄႉတေၼႄႉ ဢဝ်တေသႄႉတေၼႄႉ ပေႃးႁဝ်းတေၵႂႃႇ ဢဝ်လွင်ႈၵေႃႉလႂ်ၵေႃႉၼိုင်ႈ မႃးပိုတ်ႇၼိူဝ်ဢွၼ်ႇလၢႆးႁဝ်းၼႆလႄႈ ၼေႃႈ။ ႁိုဝ်ဝႃႈ ႁဝ်းတေတၢင်ႇတၢင်းၽိတ်းၶဝ် ႁိုဝ် ႁဝ်းတေဝႃႈၶဝ်ၼၼ်ႉၼႃႇ ႁဝ်းလူဝ်ႇလႆႈႁူႉၼမ်ႉပိုၼ်ႉၶဝ်လီလီ ႁႂ်ႈႁူႉဝၼ်းလိူၼ်ပီမၼ်း ၶၢဝ်းယၢမ်းမၼ်း ႁႄႉ ဝႃႈၵေႃႉလႂ်ၵမ်ႉထႅမ်မၼ်း ၵေႃႉလႂ်ပၼ်ႁႅင်းမၼ်းၼႆႉ ႁႂ်ႈႁူႉတႅတ်ႈတႅတ်ႈတေႃးတေႃး သၢၵ်ႈသေႇမၼ်းၼႆၼၼ်ႉၼႃႇ။ ၵေႃႈၼႆ ပေႃးႁဝ်းဢမ်ႇႁူႉတႅတ်ႈတႅတ်ႈတေႃးတေႃး ႁဝ်းၼႄၵႂႃႇ မၼ်းၸင်ႇလၢတ်ႈၵႂၢမ်းဝႃႈပဵၼ်ဢၢႆဝႃႈၼၼ်ၼႃႇ ဝႃႈၼႆၼႃႇ။ ႁဝ်းပဵၼ်ၵူၼ်းမိူင်းဢႆႈ ၽႂ်တေဢမ်ႇမႃးထွၵ်ႇထၢမ်ႁဝ်း ၽႂ်ယင်းဢမ်ႇမႃးၵမ်ႉထႅမ်ႁဝ်း။ တႄႇပိူၼ်ႈၼႆႉ ၵူႈဝၼ်းပိူၼ်ႈပဵၼ်ၶုၼ်သိုၵ်း ပိူၼ်ႈပဵၼ်ၸဝ်ႈသိုၵ်း ၼေႃႈ။ ပေႃးမၼ်းဢမ်ႇၵျႃႉ မၼ်းဢမ်ႇၶႅၼ်ႇ ၵူႈဝၼ်းမၼ်းၵေႃႈဢမ်ႇၶိုၼ်ႈပဵၼ်ၶုၼ် မၼ်းၵေႃႈဢမ်ႇၶိုၼ်ႈပဵၼ်ၸဝ်ႈ ဢၼ်ၸႃႉၼႆႉ။ မိူၼ်ဝႃႈ ၸဝ်ႈပၢင်ႇၾႃႉ မၼ်းၵေႃႈမီးၼမ်ႉၵတ်ႉတၢင်းၶႅၼ်ႇမၼ်းယူႇ၊ ၸဝ်ႈယွတ်ႈသိုၵ်းၵေႃႈမီးၼမ်ႉၵတ်ႉတၢင်းၶႅၼ်ႇယူႇ၊ ၸဝ်ႈၸၢႆးလိုၼ်းၵေႃႈမီးၼမ်ႉၵတ်ႉတၢင်းၶႅၼ်ႇယူႇ၊ ၸဝ်ႈသိုၵ်းတႄႇလႃႉၵေႃႉၵေႃႉ ၶဝ်ၵေႃႈမီးၼမ်ႉၵတ်ႉတၢင်းၶႅၼ်ႇၶဝ်ယူႇ၊ ၶဝ်တွင်ႈၵႂႃႇပဵၼ်ၸဝ်ႈသိုၵ်းမႃးၵူႈဝၼ်း ပဵၼ်ႁူဝ်ႁၢၼ်မႃး ၼေႃႈ။ ၼႆႉ ပေႃးႁဝ်းတေဢဝ်ၽႂ်မႃးလၢတ်ႈ ဢဝ်ၽႂ်မႃးတၢင်ႇ ဢဝ်ၽႂ်မႃးဝႃႈ တၢင်ႇတၢင်းၽိတ်းၼိူဝ်ၽႂ်ၼႆႉ ႁဝ်းလူဝ်ႇလႆႈႁူႉၼမ်ႉပိုၼ်ႉၶဝ်တႄႉတႄႉ၊ ၵွၵ်းပိုၼ်းၶဝ်ႁႂ်ႈလႆႈ တီႈၵႂႃႇတီႈမႃးၶဝ်ႁႂ်ႈလႆႈ လၢတ်ႈၼႄ ၸူဝ်ႈမူင်း ၶၢဝ်းယၢမ်း ဝၼ်းထီႉ ၵူၼ်းၵမ်ႉထႅမ် ၵူၼ်းတီႈႁူမ်ႈၸွမ်းမၼ်းၸဝ်ႈ မၼ်းၸၢႆး ဝၼ်းတီႈမၼ်းၵႂႃႇႁဵတ်း မၼ်းႁဵတ်းသင်ၽွင်ႈ မၼ်းဢဝ်ၽႂ်တၢႆၽွင်ႈ ၶၢဝ်းယၢမ်းလႂ်တီႈလႂ် ပဵၼ်ၸိူင်ႉႁိုဝ်ၼႆ ႁဝ်းလူဝ်ႇႁူႉတႅတ်ႈတႅတ်ႈတေႃးတေႃး ဢွၵ်ႇမႃးလၢတ်ႈ။ ပေႃးႁဝ်းလၢတ်ႈတႅတ်ႈတႅတ်ႈတေႃးတေႃးယဝ်ႉၼႆ တူဝ်ႁဝ်းၼႆႉ တေတၢႆႁိုဝ် တေႁၢႆၼႆ ႁဝ်းဢမ်ႇလူဝ်ႇလႆႈသေလၢႆတူဝ်ႁဝ်း၊ ၵွပ်ႈပိူဝ်ႈႁဝ်းပဵၼ်ၵူၼ်းတီႈႁတ်းလၢတ်ႈႁတ်းၸႃ ႁဝ်းပဵၼ်ၵူၼ်းတီႈမႃးပိုတ်ႇၵႂၢင်ႈ ႁဝ်းတၢႆၵႂႃႇတွၼ်ႈတႃႇၸိူဝ်ႉၸၢတ်ႈ ႁဝ်းတၢႆၵႂႃႇတွၼ်ႈတႃႇတီႈၼႃႈတီႈႁဝ်း တီႈႁဝ်းမႃးလၢတ်ႈယူႇၵူႈဝၼ်း ပေႃးပဵၼ်တႄႉမီးတႄႉ ႁဝ်းဢမ်ႇလူဝ်ႇၵူဝ်တၢႆၼႃႇ။ ၵွပ်ႈပိူဝ်ႈၶဝ်ပဵၼ်ၵူၼ်းတီႈဢမ်ႇတြႃးလႄႈ ၶဝ်မႃးဢဝ်တၢႆ။ ၵွပ်ႈၼၼ် ၽႂ်ၵေႃႈယဝ်ႉ ပေႃးပဵၼ်တႄႉမီးတႄႉ ၽႂ်ၵေႃႈဢမ်ႇၶႂ်ႈဢဝ်တၢႆ ဢၼ်ၸိူဝ်းၼႆႉ။ တႆးႁဝ်းၵူႈဝၼ်းၼႆႉ မၼ်းဢမ်ႇပွင်ႇၸႂ်ၼႂ်းၵၼ်ဢႃႈ။ ပေႃးဝႃႈလၢတ်ႈၵႂႃႇလွင်ႈပဵၼ်တႄႉမီးတႄႉမၼ်းၼႆႉ ႁပ်ႉဢမ်ႇလႆႈ ထၢမ်ၶႃႈထၢမ်ၵႅင် ထၢမ်ၽၼ်းၵၼ် ၼေႃႈ၊ မႂ်းယူႇတီႈလႂ် မႂ်းပဵၼ်ၸိူင်ႉႁိုဝ် မႂ်းယူႇၵႃႈလႂ် မႂ်းၵေႃႈလႆႈမိူဝ်းၵွႆပႅတ်ႈမႂ်းႁေ ၵေႃႈလႆႈမိူဝ်းၵဵပ်းပႅတ်ႈမႂ်းႁေ ၵမ်ႈၽွင်ႈဝႃႈ လၢႆႈလုၵ်ႈဝၼ်းမၼ်းပႅတ်ႈယဝ်ႉၼၼ်ႉ။ ၸိူင်ႉၼႆၵေႃႈ ဝႃႈဢမ်ႇၸိုဝ်ႈၸႂ်ႈၵႃႈ။ ႁဝ်းဢုင်ႇၵၼ်ၼႆႉ ႁဝ်းၶႂ်ႈၶႃႈၶႂ်ႈတႅင်ၵၼ် မိူဝ်ႈလႂ်ႁဝ်းတေၶိုၼ်ႈယႂ်ႇၵႃႈလႃႇ၊ မိူဝ်ႈလႂ်ႁဝ်းတေၶိုၼ်ႈယႂ်ႇ ႁဝ်းလူဝ်ႇလႆႈၶတ်းၸႂ်ၶႃႈၼႃႇ၊ ႁဝ်းလူဝ်ႇလႆႈၶတ်းၸႂ်။ ဢၼ်ၼႆႉၶႃႈပၼ်ႁႅင်းသူၸဝ်ႈၵူႈၵေႃႉ တီႈဢၼ်သူၸဝ်ႈဢွၵ်ႇမႃးလၢတ်ႈၵၢၼ်ၶၢဝ်ႇ လၢတ်ႈၵၢၼ်သိုၵ်းၵၢၼ်မိူင်းယူႇၵူႈဝၼ်းၼႆႉ ႁႂ်ႈသူၸဝ်ႈမူၼ်ႉမႄး ႁႂ်ႈသူၸဝ်ႈလဵပ်ႈႁဵၼ်းတူၺ်းလီလီ ႁႂ်ႈသူၸဝ်ႈဢဝ်တႅတ်ႈတႅတ်ႈတေႃးတေႃး တီႈဢၼ်မွၵ်ႈယုမ်ႇယမ်လႆႈ 100% ႁိုဝ်ဝႃႈ 80% ယႃႇႁႂ်ႈယွမ်း 70% ပေႃးတေတၢင်ႇတၢင်းၽိတ်းၽႂ်ၼႆႉ 30% ၼႆႉ မၼ်းမႅၼ်ႈတႄႉ မႅၼ်ႈတႄႉ မႃးၵႄႈၶႆလႆႈဝၢႆးလင်။ တႄႇဝႃႈ ပေႃး 50-50 ၼႆႉ တၢင်ႇတၢင်းၽိတ်းၽႂ်ဢမ်ႇလႆႈ ႁဝ်းတေလၢတ်ႈၵႂႃႇဢမ်ႇလႆႈ။ မၼ်းမိူၼ်ၼင်ႇဝႃႈ ႁဝ်းဢမ်ႇပႆႇတႅတ်ႈတေႃးတႄႉ ၼႃႇ ႁဝ်းဢမ်ႇပႆႇတႅတ်ႈတေႃးတႄႉ ႁဝ်းလၢတ်ႈၵႂႃႇ မိူၼ်တင်းဝႃႈ မိူၼ်ၸိူင်ႉၶႃႈဝႃႈၼႃႇ ႁဝ်းၸီႉၵႂႃႇႁႃၶဝ်ၼိဝ်ႉၼႆႉ မၼ်းၶဝ်ႈမႃးႁႃႁဝ်းသီႇၼိဝ်ႉၵွၼ်ႇ။ တၢင်းၽိတ်းပိူၼ်ႈမီးမွၵ်ႈၼိဝ်ႉလဵဝ်ဢႃႈ တၢင်းၽိတ်းႁဝ်းမီးသီႇၼိဝ်ႉဢႃႈ။ ၼႆႉ ၵွပ်ႈပိူဝ်ႈႁဝ်းပဵၼ်ၵူၼ်းတႅတ်ႈတေႃးၼႃႇ ယဝ်ႉၵေႃႈ မၼ်းၵေႃႈဢမ်ႇၵႂႃႇၵႆလႆႈ ယဝ်ႉၵေႃႈ ႁဝ်းပၢႆၵႂႃႇဢွၼ်ပိူၼ်ႈ ဢမ်ႇမီးတၢင်းႁူႉထႅင်ႈဢေႈ။ ပၢႆၵႂႃႇသင်ႇသွၼ် ၵႂႃႇလၢတ်ႈၼႄပိူၼ်ႈ ႁႂ်ႈပိူၼ်ႈပေႃးဢမ်ႇပွင်ႇၸႂ် ပိူၼ်ႈထၢင်ႇထိူမ်ထၢင်ႇၽိတ်းၵႂႃႇၵၼ်ယႂ်ႇထႅင်ႈဢေႈၼႃႇ။ ႁဝ်းဢမ်ႇၶိုၼ်ႈယႂ်ႇလႆႈထႅင်ႈ တူဝ်ႁဝ်းဢမ်ႇၶိုၼ်ႈယႂ်ႇၵေႃႈ ၸၢဝ်းၶိူဝ်းႁဝ်းၵေႃႈ ဢမ်ႇၶိုၼ်ႈယႂ်ႇထႅင်ႈ တႆးႁဝ်းၵေႃႈ ဢမ်ႇၶိုၼ်ႈယႂ်ႇလႆႈထႅင်ႈၼႃႇ။ FC ၾႅၼ်ႉၶလပ်ႉ ၽူႈၵူၼ်းပၼ်ႁႅင်းႁဝ်းၵေႃႈ ဢမ်ႇၶိုၼ်ႈယႂ်ႇထႅင်ႈ ယဝ်ႉၵေႃႈ ႁူတႃဢမ်ႇလႅင်းလႆႈ ၵေႃႈပဵၼ်ၵူၼ်းႁူၼူၵ်ႇတႃဝွတ်ႇ ယူႇႁဵတ်းၼၼ်တိၵ်းတိၵ်း။ ၵူၼ်းတီႈလႃႇႁဝ်းၵေႃႈ လႃႇႁဝ်းႁဵတ်းၼၼ်တိၵ်းတိၵ်း၊ ၵူၼ်းတီႈၸင်းႁဝ်းၵေႃႈ ၸင်းႁဝ်းႁဵတ်းၼၼ်တိၵ်းတိၵ်း၊ ၵူၼ်းတီႈပၼ်ႁႅင်းႁဝ်းၵေႃႈ ပၼ်ႁႅင်းႁဝ်းၵၼ်ၼၼ်တိၵ်းတိၵ်း။ တႄႇဝႃႈ ဝၼ်းမိူဝ်ႈၼႆႉ ႁဝ်းလူဝ်ႇလႆႈမႃးပိၼ်ႇၵႂႃႇ၊ ႁဝ်းလူဝ်ႇလႆႈမႃးလႅၵ်ႈလၢႆႈၵႂႃႇၼႃႇ၊ ႁဝ်းလူဝ်ႇလႆႈလႅၵ်ႈလၢႆႈၼႃႇ။ ဢေႃႈ ပေႃးဝႃႈႁဝ်းတေဢၢၼ်းဝႃႈႁင်း ၸဝ်ႈႁူဝ်ပဝ်ႈၸႂ်သိုၵ်းၵေႃႈလီ၊ ဢၼ်ဝႃႈတင်းၸဝ်ႈပၢင်ႇၾႃႉၵေႃႈလီ၊ ဢၼ်ဝႃႈႁင်းၸဝ်ႈၸၢႆးလိုၼ်းၵေႃႈလီ၊ ဢၼ်ဝႃႈႁင်းတပ်ႉသိုၵ်းဝႃႉၵေႃႈလီ၊ ဢၼ်ဝႃႈႁင်းတပ်ႉသိုၵ်းလွႆၵေႃႈလီ၊ ႁဝ်းလူဝ်ႇလႆႈႁူႉငဝ်ႈၶၢမ်ႇပိုၼ်းၶဝ်လီလီ၊ ငဝ်ႈၶၢမ်ႇပိုၼ်းၶဝ်လီလီ၊ လူဝ်ႇလႆႈႁူႉပိုၼ်းတီႈပဵၼ်မႃးႁႄ ယဝ်ႉၵေႃႈလူဝ်ႇလႆႈႁူႉ ဝၼ်းလိူၼ်ပီၶၢဝ်းယၢမ်းမၼ်းႁႄ တီႈဢၼ်ၶဝ်လႆႈႁဵတ်း ၶဝ်လႆႈသၢင်ႈၵႂႃႇၼၼ်ႉ တီႈလႂ်ၶၢဝ်းယၢမ်းလႂ်ၼႆႉ ဢၼ်ၼႆႉ ၶဝ်ၵေႃႈဢွၵ်ႇမႃးလၢတ်ႈ လွင်ႈပဵၼ်တီႈမီးတႄႉ ယဝ်ႉၵေႃႈ ယႃႇလၢတ်ႈၵႂၢမ်းၸိူင်းလိူင်း မိူၵ်ႈလိူင်း ၼၼ်ႉၼႃႇၶႃႈၼေႃႈ။ ပေႃးဝႃႈႁဝ်းႁဵတ်းၸိူင်ႉၼႆ ႁဝ်းၶတ်းၸႂ်ၼႆ ႁဝ်းၶတ်းၸႂ်ပဵၼ်ၵၢင် လၢတ်ႈဢၼ်ပဵၼ်တႄႉမီးတႄႉမၼ်း။ ပုင်ႇၸႃႇမႃးလၢတ်ႈထိုင်ၸဝ်ႈပၢင်ႇၾႃႉဢဝ်ၼႆလႄႈ ၵူၼ်းဢၼ်ၼႂ်းဝၢၼ်ႈႁႆးၼၼ်ႉၵေႃႈ တေလႆႈပွင်ႇၸႂ်၊ ၵူၼ်းတီႈယူႇပွတ်းႁွင်ႇၶဝ်ၵေႃႈ တေလႆႈပွင်ႇၸႂ်၊ ၶဝ်တေပွင်ႇၸႂ်ၼိူဝ် ၵူၼ်းတီႈဢွၵ်ႇမႃးလၢတ်ႈဝႃႈ ပဵၼ်တႄႉမီးတႄႉ ၸဝ်ႈပၢင်ႇၾႃႉၼႆႉ ပဵၼ်ၸိူင်ႉၼႆတႄႉဢေႃႈ၊ လီႁႃႉ ငၢမ်ႇႁႃႉ ႁၢႆႉႁႃႉ မိူၵ်ႈႁႃႉ ၼႆၼၼ်ႉ ႁဵတ်းႁႂ်ႈၵူၼ်းပွတ်းႁွင်ႇၼၼ်ႉၵေႃႈ တေလႆႈပွင်ႇၸႂ်ၸွမ်းၼၼ်ႉၼႃႇ။ ဢၼ်ၶဝ်ယၢမ်ႈပၼ်ႁႅင်း ၶဝ်ၵေႃႈတေဢမ်ႇပၼ်ႁႅင်း၊ ဢၼ်ၼၼ်ႉ ဢၼ်ၶဝ်ဢမ်ႇယၢမ်ႈပၼ်ႁႅင်း ၶဝ်ၵေႃႈတေပၼ်ႁႅင်းမႃး။ မိူၼ်ၸိူင်ႉၼင်ႇ ႁဝ်းတေလၢတ်ႈထိုင် ၸဝ်ႈႁူဝ်ပဝ်ႈၸဝ်ႈသိုၵ်း လီႁႃႉ ႁၢႆႉႁႃႉ ငၢမ်ႇႁႃႉ ၼႆၵေႃႈ မိူၼ်ၵၼ်။ ပေႃးႁဝ်းလႆႈလွင်ႈတႄႉမၼ်းမႃးယဝ်ႉ ငဝ်ႈၶၢမ်ႇပိုၼ်းမၼ်းမႃးယဝ်ႉ ယဝ်ႉၼႆ ၵူၼ်းတီႈဢၼ်ယၢမ်ႈပၼ်ႁႅင်းၶူဝ်းလၢႆးၼၼ်ႉ ၵေႃႈတေဢၢတ်ႈၸႃႇ မိူၼ်ၸိူင်ႉဝႃႈ တေဢမ်ႇပၼ်ႁႅင်း၊ ဢမ်ႇၼၼ် တေပၼ်ႁႅင်းမႃးၼမ်လိူဝ်သေၵဝ်ႇ ၸိူင်ႉၼႆ တေလႆႈပွင်ႇၸႂ်ၼမ်လိူဝ်သေၵဝ်ႇ ႁဵတ်းၼႆၼႃႇ။ ပိူၼ်ႈဝႃႈ ႁဝ်းလူဝ်ႇ ၵႂၢမ်းႁဝ်းလူဝ်ႇမေႃၵၢႆႇ ၵူၼ်းတီႈဢွၵ်ႇမႃးလၢႆႉသူတ်း ၵူၼ်းတီႈဢွၵ်ႇမႃးလၢတ်ႈၶေႃႈၵႂၢမ်း ပိူၼ်ႈဝႃႈ ပဵၼ်ၽူႈၵၢႆႇၶူဝ် ပဵၼ်ၵူၼ်းတီႈပိုၼ်ၽႄႈ ပဵၼ်ၵူၼ်းတီႈသိူဝ်ႇသဵၼ်ႈတၢင်း။ ပေႃးႁဝ်းလၢတ်ႈလီ မၼ်းၵေႃႈတေဢွၼ်လီၵႂႃႇတၢင်းၼႃႈ၊ ပေႃးႁဝ်းလၢတ်ႈဢမ်ႇလီ မၼ်းၵေႃႈတေဢွၼ်ၶီၵႂႃႇတၢင်းၼႃႈ။ တူဝ်ႁဝ်းၵေႃႈၶီ ၵူၼ်းတီႈပၼ်ႁႅင်းႁဝ်းၵေႃႈၶီ ၸိူဝ်ႉၶိူဝ်းႁဝ်းၵေႃႈၶီ ၶႃႈၼႃႇ။ ၵွပ်ႈၼၼ် ထၢမ်ဝႃႈ ၶႃႈႁဝ်းၸၢႆးပွႆးၵႅဝ်ႈၼႆႉ ၵူႈဝၼ်း တၢင်းႁူႉယႂ်ႇတၢင်းႁၼ်ၵႂၢင်ႈယဝ်ႉႁႃႉ၊ ၵေႃႈဢမ်ႇပႆႇႁူႉယႂ်ႇႁၼ်ၵႂၢင်ႈယဝ်ႉၶႃႈ။ ၼင်ႇႁိုဝ်ပေႃးတေႁူႉယႂ်ႇႁၼ်ၵႂၢင်ႈၼႆၵေႃႈ ၶႃႈႁဝ်းၵေႃႈ ႁႂ်ႈယွၼ်းယုၵ်ႉမိုဝ်းတၢင်ႇႁူဝ် ၶီႈမွမ်ႈ ၸွမ်ၵဝ်ႈသေ ႁႂ်ႈပီႈၼွင်ႉၶဝ် ပၼ်တၢင်းႁူႉၶႃႈမႃး။ ယဝ်ႉၵေႃႈ ၶႃႈၵေႃႈ ယွၼ်းလႅၵ်ႈလၢႆႈတၢင်းႁူႉပီႈၼွင်ႉၶဝ်။ မိူၼ်ၸိူင်ႉၶႃႈ ၶႂ်ႈႁူႉသိုၵ်းပိုၼ်းၸဝ်ႈပၢင်ႇၾႃႉ၊ ၶႂ်ႈႁူႉသိုၵ်းပိုၼ်းမိၼ်းဢွင်ႇလၢႆႇ၊ ၶႂ်ႈႁူႉသိုၵ်းပိုၼ်းၸဝ်ႈၸၢႆးလိုၼ်း၊ ၶႂ်ႈႁူႉသိုၵ်းပိုၼ်းၸဝ်ႈယွတ်ႈသိုၵ်း၊ ၶႂ်ႈႁူႉသိုၵ်းပိုၼ်းၸဝ်ႈၵေႃႉၼႆႉၵေႃႉၼႆႉ။ ယဝ်ႉၵေႃႈ ပေႃးပီႈၼွင်ႉၶဝ်ဝႃႈ ၸဝ်ႈၵေႃႉၼႆႉ ၸဝ်ႈပႃးၼႆႉ တပ်ႉသိုၵ်းၼႆႉ ၵူၼ်းၵေႃႉၼႆႉ ႁဵတ်းဢမ်ႇလီ ၸိူင်ႉၼႆၸိူင်ႉၼႆၼႃႇ ႁႂ်ႈလႆႈငဝ်ႈႁၢၵ်ႈသၢၵ်ႈသေႇမၼ်း လီလီ ဝၼ်းလႂ် လိူၼ်လႂ် ပီလႂ် ၶဝ်ႁဵတ်းဢီႈသင် ၸႂ်ႈတႄႉမီးတႄႉ တွင်းၵႆႉပၼ်မႃး ႁႂ်ႈမီးသၢၵ်ႈသေႇလၵ်းထၢၼ်မႃး။ တႄႉၶႃႈတေဢမ်ႇလၢတ်ႈၼႄ ၵေႃႉဢၼ်သူင်ႇပၼ်ၶႃႈ ၼၼ်ႉၼႃႇ။ ၶႃႈတေဢမ်ႇလၢတ်ႈၼႄဝႃႈ ၵေႃႉၼႆႉသူင်ႇမႃး ၵေႃႉၼႆႉပၼ်မႃးၼႆ ဢၼ်ၼၼ်ႉၶႃႈတေပိၵ်ႉဝႆႉပၼ်ၵႂႃႇ ၼေႃႈ။ ပေႃးဝႃႈၵူဝ်တၢႆ ႁိုဝ်ဝႃႈၵူဝ်ထူပ်းၽေး ၼႆ ၸိူင်ႉၼႆ ၼႆၵေႃႈ ႁဝ်းၵူၼ်းလၢတ်ႈၼႆႉ ႁဝ်းတေဢမ်ႇလႆႈၵူဝ် ပေႃးဝႃႈလွင်ႈပဵၼ်တႄႉမီးတႄႉမၼ်း ၼေႃႈ ႁဝ်းၶႃႈၵေႃႈတေလၢတ်ႈၵႂႃႇ။ တႄႉပေႃးဢမ်ႇၸႂ်ႈ ပဵၼ်တႄႉမီးတႄႉ ၶႃႈၵေႃႈတေဢမ်ႇလၢတ်ႈ။ ပေႃးသူၸဝ်ႈသူင်ႇပၼ်ၶႃႈမႃး ၶႃႈၵေႃႈတေၵပ်းသိုပ်ႇမိူဝ်းတူၺ်းတၢင်း ဝၢၼ်ႈႁႆး တီႈဢၼ်ၶႃႈႁူႉၸၵ်း ၼေႃႈ။ မိူၼ်ၸိူင်ႉ ပေႃးလၢတ်ႈၼႄလွင်ႈၶၢဝ်ႇဝၢၼ်ႈႁႆးႁဝ်းၼႆလႄႈၼေႃႈ လၢတ်ႈၼႄလွင်ႈၶၢဝ်ႇ SSPP ႁဝ်းၼႆလႄႈၼေႃႈ ႁဝ်းၵေႃႈတေၵပ်းသိုပ်ႇမိူဝ်းတၢင်းပုၼ်ႉဝႃႈ ဢေႃႈ ၸႂ်ႈတႄႉႁႃႉ ၸဝ်ႈႁဝ်း တေတွႆႇသၢႆမိူဝ်းထၢမ် ယဝ်ႉၵေႃႈတေထၢမ်တူၺ်းတင်းၵူၼ်းဝၢၼ်ႈပွတ်းၼၼ်ႉႁႄ ထၢမ်လၢႆလၢႆၽၢႆႇ ပိူၼ်ႈဝႃႈ ပေႃးတပ်ႉသိုၵ်းႁဵတ်းၽိတ်း ယႃႇထၢမ်တပ်ႉသိုၵ်းမႂ်းလဵဝ် ႁဝ်းၵေႃႈလူဝ်ႇထၢမ်ၵူၼ်းမိူင်းၵူၺ်းထႅင်ႈ ၼႂ်းပိုၼ်ႉတီႈ လွင်ႈပဵၼ်တႄႉမီးတႄႉ ဢၼ်ၼၼ်ႉၼႃႇ။ မိူၼ်ၸိူင်ႉၼင်ႇ ဝႃႈတၢင်းလႅင်းႁဵတ်းၽိတ်း RCSS ႁဵတ်းၽိတ်း ဢၼ်ၼၼ်ႉၵေႃႈလူဝ်ႇထၢမ်မိူဝ်းတၢင်းတပ်ႉသိုၵ်း RCSS ႁႄ ၵေႃႈၼႆ ႁဝ်းၵေႃႈထၢမ်တူၺ်းၵူၼ်းၼႂ်းပိုၼ်ႉတီႈ ဢၼ်တီႈလႆႈႁူႉႁၼ်ၸွမ်း ဢၼ်ပဵၼ်ငဝ်ႈႁၢၵ်ႈသၢၵ်ႈသေႇမၼ်းၼႆႉ ႁဝ်းၵေႃႈတေလႆႈၼႆ တွင်ႈၵွႆႈမႃးတၢင်ႇၶၢဝ်ႇ တွင်ႈၵွႆႈမႃးလၢတ်ႈလူင်း ႁဵတ်းၼႆၶႃႈ ႁဝ်းဝႃႈတႄႉၼႃႇ။ ၵူႈဝၼ်းၼႆႉ ႁဝ်းၵေႃႈဝႃႈ မႃးဝူၼ်ႉတူၺ်းၼႆ ဢမ်ႇဝႃႈၵဝ်ၶႃႈ ဢမ်ႇဝႃႈၽႂ်ၵေႃႈယဝ်ႉ ၶႃႈဝႃႈ ႁူဝ်ပၢၵ်ႇၼႆႉ ဢၼ်မၢၼ်ႇမႅၼ်ႈမၼ်း 50 50 ၵူၺ်းၼႃႇ၊ 50 50 ၵူၺ်း။ ၼမ်သုတ်းသုတ်းၵေႃႈ 60 ၶႃႈဢႃႈ၊ ၼမ်သုတ်းသုတ်းၵေႃႈ 60 ၶႃႈၼႃႇ။ ၼမ်သုတ်းသုတ်းၵေႃႈ 60။ တွင်းဝၢင်းပွၵ်ႉပွၵ်ႉ ၵူၼ်းလၢတ်ႈၶၢဝ်ႇ ဝၢင်းၶွင်ႉၶွင်ႉၶႃႈၼႃႇ၊ ဝၢင်းၸုမ်းၸုမ်း ယင်းၽိတ်းၶႃႈ။ ယင်းတူၵ်းၶေႃႈၶၢဝ်ႇ ယင်းတူၵ်းႁူဝ်ၶေႃႈၶၢဝ်ႇ တၢင်ႇၵႂႃႇၵႃႈဝႃႈၵႃႈပဵၼ် ၼေႃႈ။ ၸုမ်းမၼ်းၵေႃႈဢမ်ႇလၢတ်ႈ လၢတ်ႈ တပ်ႉသိုၵ်းမၼ်းၵေႃႈဢမ်ႇလၢတ်ႈ ဝႃႈၵႂႃႇသိမ်းတီႈလိၼ်ပိူၼ်ႈၵႃႈၼႆႉဝႃႈ ၵႂႃႇသိမ်းပႅတ်ႈၵႃႈၼၼ်ႉၵႃႈၼႆႉဝႃႈ တပ်ႉသိုၵ်းၼၼ်ႉဝႃႈ တပ်ႉသိုၵ်းၼႆႉဝႃႈၼႃႇ။ တီႈတႄႉ ၵၢၼ်တီႈပဵၼ်ၼၵ်ႉၶၢဝ်ႇ ၵၢၼ်ပဵၼ်ၽူႈလၢတ်ႈၶၢဝ်ႇ ၽူႈဢဝ်ၶၢဝ်ႇၼႆႉ လႆႈၽိုၵ်းၽွၼ်ႉမႃး။ ပေႃးဢမ်ႇၽၢၼ်ႇၵၢၼ်ၽိုၵ်းၽွၼ်ႉမႃး ပိူၼ်ႈဢဝ်မႃးပဵၼ် ဢဝ်မႃးႁဵတ်းၵၢၼ်ၼႂ်းၸုမ်းၵၢၼ်ၶၢဝ်ႇၵၼ်ၼႃႇ ၶႃႈႁူႉလီယူႇ။ ၶႃႈၸၢႆးပွႆးၵႅဝ်ႈၵေႃႈ ယၢမ်ႈၶဝ်ႈႁူမ်ႈ ၵူၼ်းတီႈဢဝ်ၶၢဝ်ႇ ၵူၼ်းတီႈလၢတ်ႈၶၢဝ်ႇ မိူၼ်ၵၼ်ၼႃႇ။ ၶႃႈၶဝ်ယၢမ်ႈၽိုၵ်းၽွၼ်ႉဢူပ်းရူမ်း ၸွမ်းၶဝ်မႃးယူႇလၢႆပွၵ်ႈ။ ဢမ်ႇဝႃႈတေပဵၼ်ၶၢဝ်ႇၼွၵ်ႈမိူင်း ဢမ်ႇဝႃႈတေပဵၼ်ၶၢဝ်ႇထႆး ဢမ်ႇဝႃႈတေပဵၼ်ၶၢဝ်ႇတႆးၼႃႇ ယၢမ်ႈၶဝ်ႈႁူမ်ႈပၢင်ၽိုၵ်းၽွၼ်ႉမႃးယူႇလၢႆပွၵ်ႈၶႃႈၼႃႇ။ တင်ႈၼႂ်းမိူင်းထႆးၼႆႉ တီႈၶႃႈလႆႈယူႇမိူင်းထႆးမႃး ပီယၢဝ်းၶၢဝ်းႁိုင်ၼႆႉၶႃႈၼႃႇ ၵူႈလွင်ႈလွင်ႈ ဢမ်ႇဝႃႈတေပဵၼ်လွင်ႈတူင်ႇဝူင်းၵူၼ်း ဢမ်ႇဝႃႈတေပဵၼ်လွင်ႈမၢႆမီႈမိူင်းထႆး ဢမ်ႇဝႃႈတေပဵၼ်လွင်ႈၵူတ်းမၢႆ ဢမ်ႇဝႃႈၵဵဝ်ႇၵပ်းလွင်ႈႁႅင်းၵၢၼ် ၸိူဝ်းၼႆႉ တီႈၶႃႈၸၢႆးပွႆးၵႅဝ်ႈမႃးလၢတ်ႈယူႇၵူႈဝၼ်းၼႆႉ ၶႃႈၵေႃႈၵႂႃႇၽိုၵ်းၽွၼ်ႉ ၵႂႃႇဢူပ်းရူမ်း ၵႂႃႇႁဵၼ်းႁူႉမႃး ၼႆၵေႃႈမႃးလၢတ်ႈၼႄပီႈၼွင်ႉႁဝ်းၶဝ်ၵၼ်ၵေႃႈ ဢမ်ႇၸႂ်ႈဝႃႈၶႃႈလၢတ်ႈၵႂႃႇၵေႃႈဝႃႈၶႃႈပဵၼ် ဢမ်ႇၸႂ်ႈဝႃႈၶႃႈထွမ်ႇငိၼ်းၼႆ မႃးလၢတ်ႈၵေႃႈ ဢမ်ႇၸႂ်ႈၸိူင်ႉၼၼ်ၶႃႈၼႃႇ။ ဢၼ်ၼႆႉၵေႃႈၼေႃႈ ၼင်ႇႁိုဝ် ႁဝ်းပေႃးၶိုၼ်ႈယႂ်ႇမႂ်ႇသုင်ၵႂႃႇ ၶၢဝ်းတၢင်းမိူဝ်းၼႃႈၼႆႉၼႃႇ ယဝ်ႉၵေႃႈ ၵမ်းလိုၼ်းသုတ်းမႃး ႁဝ်းပဵၼ်ၵူၼ်းမိူင်း ႁဝ်းၵေႃႈလူဝ်ႇလႆႈပၼ်ႁႅင်းၵူၼ်းမိူင်း ႁဝ်းၵေႃႈလူဝ်ႇလႆႈလၢတ်ႈလွင်ႈၵူၼ်းမိူင်း ႁဝ်းၵေႃႈလူဝ်ႇလႆႈၵမ်ႉထႅမ်ၵူၼ်းမိူင်းၼႃႇ ႁဝ်းၵေႃႈလူဝ်ႇလႆႈလၢတ်ႈလွင်ႈၵမ်ႉထႅမ်ၵူၼ်းမိူင်း ဝႃႈၵူၼ်းမိူင်းႁဝ်းၼႆႉ မၼ်းတုၵ်ႉၶယၢပ်ႇၽိုတ်ႇၶၼ်ၸႂ်ၸိူင်ႉႁိုဝ် ၵူႈဝၼ်းၼႆႉ မၼ်းႁဵတ်းၵၢၼ် တႃႇပၢႆးမၢၵ်ႈမီး မၼ်းတိူဝ်းတွၼ်း ၵွပ်ႈသင်မၼ်းတိူဝ်းတွၼ်းၼႃႇ။ ၼႂ်းမိူဝ်ႈႁဝ်းမီးတပ်ႉသိုၵ်း လၢႆလၢႆၸုမ်း ႁဵတ်းသင်တပ်ႉသိုၵ်းၼႆႉ ဢမ်ႇၵမ်ႉထႅမ်ႁဝ်း ပေႃႈမႄႈပီႈၼွင်ႉၵူၼ်းမိူင်းလႆႈလႃႇ။ ႁဝ်းၶႂ်ႈၵႃႉၶၢႆဢွၵ်ႇမိူင်းၶႄႇ ႁဝ်းၶႂ်ႈၵႃႉၶၢႆၶဝ်ႈဢွၵ်ႇမိူင်းထႆး ႁဝ်းၶႂ်ႈၵႃႉၶၢႆၵႂႃႇမိူင်းယၢင်း ၶႂ်ႈၵႃႉၶၢႆၵႂႃႇ မိူင်းဝႅတ်ႉ မိူင်းဝႅတ်ႉၼၢမ်း ႁိုဝ် မိူင်းဝႅတ်ႉၼၢမ်း မိူင်းလၢဝ်း မိူင်းၵမ်ႇပူးၶျႃး ၸိူဝ်းၼႆႉ ႁဵတ်းသင်တပ်ႉသိုၵ်းဢမ်ႇၵမ်ႉထႅမ်ႁဝ်းလႆႈလႃႇ။ ၵွပ်ႈသိုၵ်း ၵွပ်ႈပိူဝ်ႈသူ ၵူၼ်းမီးၵွင်ႈမီးၵၢင်ႇ ၵူၼ်းမီးဢႃႇၼႃႇ ဢမ်ႇဝႃႈသူပဵၼ်တပ်ႉသိုၵ်းမၢၼ်ႈ ဢမ်ႇဝႃႈသူပဵၼ်တပ်ႉသိုၵ်းယၢင်း ဢမ်ႇဝႃႈသူပဵၼ်တပ်ႉသိုၵ်းတႆး တပ်ႉသိုၵ်းဝႃႉ တပ်ႉသိုၵ်းလွႆၵေႃႈယဝ်ႉ ၵွပ်ႈပိူဝ်ႈသူပဵၼ်တပ်ႉသိုၵ်း သူမီးဢႃႇၼႃႇ သူပႂ်ႉလႅၼ်လိၼ် သူလူဝ်ႇလႆႈၵမ်ႉထႅမ်ပေႃႈမႄႈပီႈၼွင်ႉၵူၼ်းမိူင်း လူဝ်ႇလႆႈၵမ်ႉထႅမ်ႁဝ်းၵူၼ်းမိူင်း လွင်ႈၵႃႉၶၢႆ ပေႃးသူပၼ်ႁဝ်းၵႃႉၶၢႆ ပၼ်ႁဝ်းႁဵတ်းလွင်ႈ သူပၼ်ႁဝ်းႁဵတ်းလွင်ႈပၢႆးမၢၵ်ႈမီး လွတ်ႈလွတ်ႈလႅဝ်းလႅဝ်း သူၶႂ်ႈလႆႈသင် သူၶႂ်ႈႁဵတ်းသင် ႁဵတ်းသင်လႄႈဝႃႈဢမ်ႇလႆႈ။ ၵွပ်ႈပိူဝ်ႈတပ်ႉသိုၵ်းၵေႃႈ ၵဵပ်းတီႈၵူၼ်းမိူင်း ၵဵပ်းၶွၼ်ႇတီႈၵူၼ်းမိူင်း ၵူၼ်းမိူင်းၵေႃႈလူဝ်ႇလႆႈႁဵတ်းၵၢၼ်လွင်ႈၵႃႉၶၢႆ လွတ်ႈလွတ်ႈလႅဝ်းလႅဝ်း။ သူယႃႇဢဝ်ပေႃႇလသီႇ ယႃႇဢဝ်ပၵ်းပိူင် ယႃႇဢဝ်လွင်ႈတမ်းလႃး လွင်ႈတြႃး လွင်ႈမိူၵ်ႈ မႃးပေႉၵိၼ်ပေႃႈမႄႈပီႈၼွင်ႉၵူၼ်းမိူင်း။ တပ်ႉသိုၵ်းၵေႃႉလႂ်ၵေႃႈယဝ်ႉ ၸုမ်းလႂ်ၵေႃႈယဝ်ႉ ယႃႇပေပေႉၵိၼ်ပူႇၵၢင်ႉပူႇႁဵင် ယႃႇပေလူလၢႆပူႇၵၢင်ႉပူႇႁဵင် ယႃႇပေလူလၢႆၸၢဝ်းဝၢၼ်ႈ ယႃႇပေထုပ်ႉပေႃႉႁႅမ် ဢမ်ႇၸႂ်ႈလွင်ႈတၢင်းမၼ်း လူၺ်ႈတီႈသူၶႂ်ႈႁူႉ လူၺ်ႈတီႈသူၶႂ်ႈႁၼ် လူၺ်ႈတီႈသူၶႂ်ႈလႆႈ လႄႈ သူၶဝ်ၼိၵ်ႈၸၢၵ်ႈၸၢဝ်းဝၢၼ်ႈၼႆႉ ၶႃႈဝၢၼ်ႈၵူၼ်းမိူင်း မၼ်းဢမ်ႇထုၵ်ႇတွင်ႈၶႃႈ ဢၼ်ၼႃႇ။ ပေႃးၼၼ် မၼ်းယူႇၸွမ်းၵၼ်လႆႈ မူၺ်ႉၵူၼ်းဝၢၼ်ႈႁဝ်းၵေႃႈယဝ်ႉ မူၺ်ႉၵူၼ်းမိူင်းႁဝ်းၵေႃႈယဝ်ႉ ႁဵတ်းႁႂ်ႈၸိူဝ်ႉၶိူဝ်းႁဝ်းဢမ်ႇၶိုၼ်ႈယႂ်ႇလႆႈ ႁဵတ်းႁႂ်ႈၸိူဝ်ႉၶိူဝ်းႁဝ်းဢမ်ႇမၢၵ်ႈမီးလီပဵၼ်လႆႈ ႁဵတ်းႁႂ်ႈၸိူဝ်ႉၶိူဝ်းႁဝ်းၵူဝ် ၸိူဝ်ႉၶိူဝ်းႁဝ်းၵေႃႈ တေယဵၼ်းၵႂႃႇပဵၼ်ၸိူဝ်ႉၶိူဝ်း ပဵၼ်ၸၢဝ်းၶိူဝ်းပိူၼ်ႈတိၵ်းတိၵ်းဢႃႈ။ တေယဵၼ်း ဢူဝ်ႈ ၸိူဝ်ႉႁဝ်းဝႃႈ ဝႃႉၶိုၼ်ႈယႂ်ႇၵေႃႈ တေပၢႆႈၵႂႃႇယူႇၸွမ်းဝႃႉ ဝႃႉပၼ်လႆႈလွင်ႈႁူမ်ႇလူမ်ႈ ဝႃႉပၼ်လႆႈလွင်ႈၵတ်းယဵၼ် ဝႃႉပၼ်လႆႈလွင်ႈပၢႆးမၢၵ်ႈမီး ၵူၼ်းႁဝ်းၵေႃႈ တေပၢႆႈဢဝ်ယူႇၸွမ်းၸိူင်ႉၼၼ်ၵေႃႈလႆႈ။ မိူင်းထႆးမီးတီႈၵတ်းယဵၼ် ၶဝ်တေပၢႆႈၶဝ်ႈမိူင်းထႆး၊ မိူင်းၶႄႇပၼ်တီႈၵတ်းယဵၼ်လႆႈ ၶဝ်တေပၢႆႈၵႂႃႇမိူင်းၶႄႇ။ ထႅင်ႈဢိတ်းမႃး တပ်ႉသိုၵ်းၵမ်ႈတႄႉ ၵဵပ်းၵိၼ်ၽႂ်လႆႈတႄႉ။ ၼၼ်ႉလူဝ်ႇလႆႈဝူၼ်ႉ။ ၵူႈဝၼ်းၼႆႉ ၼေႃႇတႅၼ်းၶိူဝ်းႁၢႆၵႂႃႇမိူင်းပိူၼ်ႈပႅတ်ႈမူတ်းၼႃႇ။ ၵမ်းၼႆႉ ပေႃးတေမႃးလႃႇၵၼ်ဝႃႈ မီးဢွၵ်းဢေႃ မီးတၢင်းႁူႉ ဢမ်ႇလႆႈဢၢပ်ႇလိူၼ် ဢမ်ႇမီးယိၼ်းငႄႈ ဢမ်ႇမီးၶၢဝ်းယၢမ်းလႆႈႁၢမ်ႈလႆႈႁဵၼ်းၼႃႇ၊ ဢမ်ႇမီးၶၢဝ်းယၢမ်းလႆႈၵႂႃႇသွၼ်လိၵ်ႈသွၼ်လၢႆးၼႃႇ၊ ၵၢၼ်ၼႃႈႁိူၼ်းၵေႃႈလူဝ်ႇလဵင်ႉ ၵၢၼ်ၶွၼ်ႇၵေႃႈလူဝ်ႇသႂ်ႇ သိုၵ်းၵေႃႈလူဝ်ႇၵႂႃႇႁဵတ်း ပေႃႈမႄႈၵေႃႈလူဝ်ႇလဵင်ႉ ဢမ်ႇၼၼ် လူဝ်ႇပၢႆႈဢွၵ်ႇဝၢၼ်ႈဢွၵ်ႇမိူင်း လူဝ်ႇပၢႆႈၽေးသိုၵ်းၽေးသိူဝ် ၽေးယေႃးၵႃႇတင်းပဵၼ် ၽေးမဵဝ်းမဵဝ်း ၵူၼ်းမိူင်းတေဢဝ်ၶၢဝ်းယၢမ်းၵႃႈလႂ်မႃး ႁႂ်ႈပေႃးၶိုၼ်ႈယႂ်ႇမႂ်ႇသုင်လႆႈ။ တီႈတႄႉမၼ်း သူလူဝ်ႇလႆႈၵမ်ႉထႅမ်လွင်ႈပၢႆးပိင်ႇၺႃႇ ပေႃႈမႄႈပီႈၼွင်ႉၵူၼ်းမိူင်း၊ လူဝ်ႇလႆႈၵမ်ႉထႅမ်သႃႇသၼႃႇၽိင်ႈထုင်း ဢၼ်တီႈၶဝ်ၼပ်ႉထိုဝ်၊ လူဝ်ႇလႆႈၵမ်ႉထႅမ်ပၢႆးယူႇလီၶဝ်၊ လူဝ်ႇလႆႈၵမ်ႉထႅမ်လွင်ႈၽိင်ႈငႄႈၽိင်ႈထုင်းၶဝ်၊ လူဝ်ႇလႆႈၵမ်ႉထႅမ်လွင်ႈပၢႆးမၢၵ်ႈမီးၶဝ် လွင်ႈၵၢၼ်ၵႃႉၵၢၼ်ၶၢႆၶဝ် ၼႃႇ။ သူပဵၼ်တပ်ႉသိုၵ်းၼႆႉ ၵမ်ႉထႅမ်လႆႈၵေႃႈၵမ်ႉထႅမ် ၵမ်ႉထႅမ်လႆႈၵေႃႈ ယႃႇပေၵႂႃႇၼိၵ်ႈၸၢၵ်ႈၶဝ်။ သူလူဝ်ႇလႆႈၵမ်ႉထႅမ်ၶဝ် ယဝ်ႉၵေႃႈ လူဝ်ႇလႆႈပၼ်ႁႅင်းၶဝ် လူဝ်ႇလႆႈၵုမ်းထိင်းၶဝ် လူဝ်ႇလႆႈပႂ်ႉပႃးၶဝ် လူဝ်ႇလႆႈႁႄႉၵင်ႈၶဝ်။ သူပဵၼ်ၵူၼ်းမီးၵွင်ႈမီးၵၢင်ႇ မီးဢႃႇၼႃႇ ဢမ်ႇဝႃႈၶဝ်တေပဵၼ်ၸၢဝ်းၶိူဝ်းလႂ် ဢမ်ႇဝႃႈၶဝ်ပဵၼ်ၸိူဝ်ႉၶိူဝ်းလႂ် ပေႃးဝႃႈယူႇၼႂ်းမူႇဝၢၼ်ႈ ယူႇၼႂ်းတီႈၼႃႈတီႈၵုမ်းၵမ်သူၼၼ်ႉ သူလူဝ်ႇလႆႈႁႄႉၵင်ႈၶဝ်။ ဢမ်ႇၸႂ်ႈၵႂႃႇၼိပ်ႉၸၢၵ်ႈၶဝ် ဢမ်ႇၸႂ်ႈဢဝ်ပေႃႇလသီႇသိုၵ်းမႃးၸႂ်ႉတင်းၵူၼ်းမိူင်း။ ပေႃႇလသီႇသိုၵ်းၵေႃႈၸႂ်ႉၵပ်းၵူၼ်းသိုၵ်း ၵူၼ်းမိူင်းၵေႃႈလူဝ်ႇၸႂ်ႉပၵ်းပိူင် ၵူၼ်းမိူင်းလူဝ်ႇၸႂ်ႉပၵ်းပိူင်ဝၢၼ်ႈ ပၵ်းပိူင်မိူင်း။ မီးပူႇၵၢင်ႉပူႇၵႄႇမႃး မီးၽူႈၼမ်းမႃး မီးၽူႈဢွၼ်ႁူဝ်မႃး ၶဝ်တေမီးပၵ်းပိူင်ၶဝ် ႁႂ်ႈၶဝ်ၸႂ်ႉပၵ်းပိူင်ၶဝ် ၶႃႈၼႃႇ။ ပေႃးဝႃႈႁဝ်းဢမ်ႇမႅင်ႇယႅၵ်ႈ ႁဝ်းဢဝ်ၶႃႈဢမ်ႇၽႄ ႁဝ်းၶႃႈဢမ်ႇဝႆႉၸၼ်ႉထၢၼ် ႁဝ်းၶႃႈဢမ်ႇႁူႉတီႈတႅမ်ႇတီႈသုင် ႁဝ်းၶႃႈဢမ်ႇႁူႉဢၼ်လႂ်ဢၼ်ၼိုင်ႈ မႃးၸႂ်ႉလူမ်လူမ်ၵၼ် မႃးၸႂ်ႉႁူမ်ႈႁူမ်ႈၵၼ် သိုၵ်းႁႄႉၵူၼ်းဝၢၼ်ႈႁႄႉ သိုၵ်းႁႄႉၵူၼ်းမိူင်းႁႄႉ မႃးၸႂ်ႉႁူမ်ႈၵၼ်ၼႆႉ ၵေႃႈၸိူင်ႉၼႆ မၼ်းၵႂႃႇဢမ်ႇလႆႈၵႆၶႃႈ။ ၵူၼ်းမိူင်းၶဝ်ႁူႉၵေႃႈ ၶဝ်လူဝ်ႇလႆႈႁူႉပၢႆးပိင်ႇၺႃႇ ၶဝ်လူဝ်ႇလႆႈႁူႉလွင်ႈႁႃၵိၼ် ၶဝ်လူဝ်ႇလႆႈႁူႉလွင်ႈလွတ်ႈလႅဝ်းသဝ်းၶေႃ လူဝ်ႇလႆႈထၢင်ႇႁၢင်ႈၵိၼ် ထၢင်ႇႁၢင်ႈၼွၼ်း ထၢင်ႇႁၢင်ႈၵႂႃႇ ထၢင်ႇႁၢင်ႈပႆ ထၢင်ႇႁၢင်ႈလူႇ ထၢင်ႇႁၢင်ႈတၢၼ်း ထၢင်ႇႁၢင်ႈၵျေႃႇ ထၢင်ႇႁၢင်ႈမူၼ်ႈ ၵႃႈၼၼ်ႉၵူၺ်း တီႈၵူၼ်းမိူင်းၶဝ်မီးၼႃႈတီႈၶဝ်။ တပ်ႉသိုၵ်း သူၵေႃႈ ဢဝ်ပေႃႇလသီႇပၵ်းပိူင်သူၼၼ်ႉ ၸႂ်ႉၼႂ်းတပ်ႉသိုၵ်းသူ ၸႂ်ႉၵပ်းလုၵ်ႈၼွင်ႉတပႄးသူ ၸႂ်ႉၵပ်းၵူၼ်းၶွင်သူၶိုၼ်း ဢမ်ႇၸႂ်ႈမႃးၸႂ်ႉၸွမ်းၵူၼ်းမိူင်း ၶႃႈၼႃႇ။ ပေႃးၵူၼ်းမိူင်းၵေႃႈယူႇၼႂ်းၼႃႈတီႈတပ်ႉသိုၵ်းသူၸႂ်ႉ သူၸႂ်ႉပၵ်းပိူင်တပ်ႉသိုၵ်းလႆႈ ၼႂ်းၼႃႈတီႈ ၼႂ်းတပ်ႉသူၼၼ်ႉၵေႃႈ ႁဝ်းဝႃႈ ၼႃႈတီႈဢၼ်တီႈသူ မၵ်းမၼ်ႈဝႃႈပဵၼ်တပ်ႉသိုၵ်းသူ ၼေႃႈ။ တႄႇပေႃးပဵၼ်ၼႂ်းဝၢၼ်ႈၶွင်ၵူၼ်းမိူင်း ၼႂ်းပွၵ်ႉၶွင်ၵူၼ်းမိူင်း ၼႂ်းယွမ်ႇၶွင်ၵူၼ်းမိူင်းၼၼ်ႉ သိုၵ်းတေမႃးၸႂ်ႉပၵ်းပိူင်တပ်ႉသိုၵ်းဢမ်ႇလႆႈ ပေႃႇလသီႇတပ်ႉသိုၵ်းဢမ်ႇလႆႈ ၶႃႈၼႃႇ။ ပေႃးႁဵတ်းၸိူင်ႉၼၼ် မၼ်းဢမ်ႇၶိုၼ်ႈယႂ်ႇမႂ်ႇသုင်လႆႈ မၼ်းဢမ်ႇၶိုၼ်ႈယႂ်ႇမႂ်ႇသုင်လႆႈ။ ၵူၼ်းမိူင်းႁဝ်းၵေႃႈ တေၵူမ်ႈႁူဝ် တေဢမ်ႇမီးတၢင်းႁူႉ တေငိူဝ်ႈငႃႉဢိူတ်းဢိူၼ်ၵႂႃႇ ႁဵတ်းၼၼ်တိၵ်းတိၵ်းၵေႃႈ ဢမ်ႇၶိုၼ်ႈယႂ်ႇမႂ်ႇသုင်လႆႈ။ တူၺ်းလူး မိူဝ်ႈလဵဝ်ၼႆႉ ၸၢဝ်းၶိူဝ်းပိူၼ်ႈၵႂႃႇထိုင်လႂ်ယဝ်ႉ ပိူၼ်ႈၵမ်ႉထႅမ်ၵၼ် ပိူၼ်ႈပၼ်ဢဵၼ်ႁႅင်းၵၼ် လိၵ်ႈလၢႆးပိူၼ်ႈ သႃႇသၼႃႇပိူၼ်ႈ ၽိင်ႈထုင်းပိူၼ်ႈ ၸိူဝ်ႉၶိူဝ်းပိူၼ်ႈ ၶူဝ်းၼုင်ႈတၢင်းဝႆပိူၼ်ႈ ၽိင်ႈငႄႈၽိင်ႈထုင်းပိူၼ်ႈ ၵႂႃႇထိုင်လႂ်ယဝ်ႉ။ ၵွပ်ႈပိူဝ်ႈပိူၼ်ႈပၼ်ႁႅင်း ၸၢဝ်းၶိူဝ်းပိူၼ်ႈ ၸိူဝ်ႉၶိူဝ်းပိူၼ်ႈ ဢမ်ႇဝႃႈတေပဵၼ်ၶၢင် ဢမ်ႇဝႃႈတေပဵၼ်ယၢင်း ဢမ်ႇဝႃႈတေပဵၼ်ဝႃႉ ဢမ်ႇဝႃႈတေပဵၼ်လွႆ ဢမ်ႇဝႃႈတေပဵၼ်ပီႈၼွင်ႉပဢူဝ်း ၸိူဝ်းၸိူဝ်းၼႆႉ ၵမ်ႈၼမ်ၼမ်ပိူၼ်ႈ ၶႂ်ႈၶိုၼ်ႈယႂ်ႇဢဝ်ၶႃႈၼႃႇ၊ ပိူၼ်ႈၶႂ်ႈၶိုၼ်ႈယႂ်ႇဢႃႉ။ လွတ်ႈလႅဝ်းတႃႇသွၼ်လိၵ်ႈသွၼ်လၢႆး၊ လွတ်ႈလႅဝ်းတွၼ်ႈတႃႇလွင်ႈၽိင်ႈငႄႈၽိင်ႈထုင်းပိူၼ်ႈ၊ လွတ်ႈလႅဝ်းလွင်ႈၵႂႃႇလွင်ႈမႃးပိူၼ်ႈ။ ယဝ်ႉတႆးႁဝ်းၼႆႉလူး ပဵၼ်ၸိူင်ႉႁိုဝ်ဝႆႉ။ ၸၢဝ်းၶိူဝ်းတႆးႁဝ်း ဢၼ်ယူႇၼႂ်း ၵူၼ်းၵူႈၸၢဝ်းၶိူဝ်း ဢၼ်ယူႇဝႆႉၼႂ်းၼႃႈတီႈၵုမ်းၵမ်ၶွင်ၶူဝ်းၶဵဝ်ၶူဝ်းလၢႆး ၼႂ်းတပ်ႉသိုၵ်းတႆး ႁိုဝ်ဝႃႈၼႂ်းတပ်ႉသိုၵ်း တီႈဢၼ်ဢမ်ႇလႆႈ တီႈဢၼ်သူၸဝ်ႈၽၢၼ်ႇမႃး ၸူဝ်ႈၵႅပ်ႉၸူဝ်ႈၵမ်းႁေ သူမႃးပေႉၵိၼ် သူမႃးတဵၵ်းတဵင် ၸိူဝ်းၸိူဝ်းၼႆႉ မၼ်းဢမ်ႇမီးလွင်ႈထၢင်ႇႁၢင်ႈ၊ ဢမ်ႇမီးလွင်ႈထၢင်ႇႁၢင်ႈ တႃႇတေႁဵၼ်းလိၵ်ႈႁဵၼ်းလၢႆး၊ ဢမ်ႇမီးလွင်ႈထၢင်ႇႁၢင်ႈ တေၵႃႉတေၶၢႆ၊ ဢမ်ႇမီးလွင်ႈထၢင်ႇႁၢင်ႈ တႃႇတေႁဵတ်း လူႇလူႇတၢၼ်းတၢၼ်း၊ ဢမ်ႇမီးလွင်ႈထၢင်ႇႁၢင်ႈ တႃႇတေၵႂႃႇတေပႆ လပ်းၼွၼ်း လဵင်ႉလူတူဝ်ၸဝ်ႈၵဝ်ႇ။ ႁဵတ်းၼႆၵေႃႈ လႆႈပဵၼ်ဝၢၼ်ႈႁၢမ်း လႆႈပဵၼ်မိူင်းႁၢမ်း လႆႈပၢႆႈဢွၵ်ႇဝၢၼ်ႈဢွၵ်ႇမိူင်း ၵႂႃႇတိၵ်းတိၵ်း။ ပေႃးပဵၼ်ၸိူင်ႉၼႆ မိူဝ်ႈလႂ်ႁဝ်းၶႃႈတေၶိုၼ်ႈယႂ်ႇ၊ မိူဝ်ႈလႂ်ႁဝ်းတေလႅတ်းတေသႅဝ်း၊ မိူဝ်ႈလႂ်ႁဝ်းတေၵႂႃႇတၼ်းပိူၼ်ႈလႆႈလႃႇ။ 73 ပီ 74 ပီ ႁဝ်းပဵၼ်ၶီႈၶႃႈပိူၼ်ႈယူႇဝၼ်းမိူဝ်ႈၼႆႉ။ ႁဝ်းၸၢဝ်းၶိူဝ်းၼႂ်းမိူင်းတႆးၼႆႉ ဢမ်ႇၸႂ်ႈတႆးမိူင်းလဵဝ်ၼႃႇ၊ ၸၢဝ်းၶိူဝ်းၼႂ်းမိူင်းတႆး ဢမ်ႇဝႃႈတေပဵၼ်လွႆၵေႃႈလီ၊ ဢမ်ႇဝႃႈတေပဵၼ်ဝႃႉၵေႃႈလီ၊ ဢမ်ႇဝႃႈတေပဵၼ်ယၢင်းၵေႃႈလီ၊ ဢမ်ႇဝႃႈတေပဵၼ်ယၵ်ႉၶႅင်ႇ၊ ဢမ်ႇဝႃႈတေပဵၼ်ၵူဝ်းၵၢင်ႉ ပဵၼ်ယၢင်းၵေႃႈလီ၊ မိူဝ်ႈလဵဝ်ႁဝ်းပဵၼ်ၸၢတ်ႈပၢၼ်ၶႃႈယူႇ။ ဢၼ်တီႈပဵၼ်ယႂ်ႇႁဝ်းၼႆႉ ပဵၼ်မၢၼ်ႈ ၽူႈဢႃႇၼႃႇသုင်သုတ်း တီႈဢၼ်ၶဝ်ယူႇၸပ်းလႅၼ်လိၼ် ဢမ်ႇဝႃႈၸပ်းလႅၼ်လိၼ်ၶႄႇ ဢမ်ႇဝႃႈၸပ်းလႅၼ်လိၼ်ထႆး ၸပ်းလႅၼ်လိၼ်လၢဝ်း ပေႃးၶဝ်ဢမ်ႇပိုတ်ႇလၢၼ်ႇပၼ်လွင်ႈၵႃႉၶၢႆ ၸိူဝ်းၸိူဝ်းၼႆႉ ၵူၼ်းမိူင်းႁဝ်းၵေႃႈ ဢမ်ႇလႆႈၵႃႉၶၢႆ။ တူၺ်းလႄႈ ပီႈၼွင်ႉလၢႆလၢႆတီႈ ၵူႈဝၼ်းၼႆႉ ဢမ်ႇလႆႈၽုၵ်ႇၶဝ်ႈၽူတ်ႉၼမ်ၼမ် ၽုၵ်ႇၶဝ်ႈၶႄႇၼမ် ၶဝ်ႈၵၢပ်ႇၼမ်ၼမ် ဢမ်ႇၸၢင်ႈၽုၵ်ႇ။ ၽုၵ်ႇယဝ်ႉ ဢမ်ႇသူင်ႇဢွၵ်ႇၶၢႆလႆႈ၊ ၽုၵ်ႇတႅင် ၽုၵ်ႇထူဝ်ႇ ၽုၵ်ႇဢွႆႈ ၸိူဝ်းၸိူဝ်းၼႆႉ ဢမ်ႇသူင်ႇဢွၵ်ႇၶၢႆလႆႈ။ မိူင်းၶႄႇဢမ်ႇႁပ်ႉသိုဝ်ႉ၊ မိူင်းလၢဝ်းဢမ်ႇႁပ်ႉသိုဝ်ႉ၊ ၵွပ်ႈပိူဝ်ႈၼႃႈတီႈၵုမ်းၵမ်ပိၵ်ႉဝႆႉ ဢမ်ႇၸႂ်ႈႁႃႉၼႄႇ။ ဢၼ်ၼႆႉ မိူင်းၶႄႇၵေႃႈ ႁဵတ်းႁင်းမိူင်းတႆးႁဝ်း၊ မၢၼ်ႈၵေႃႈ ႁဵတ်းႁင်းၵူၼ်းမိူင်းႁဝ်းထႅင်ႈ။ ဢၼ်ၼႆႉ သူတပ်ႉသိုၵ်းၵမ်ႉတူၺ်းယူႇႁဵတ်းသင်လႃႇ။ သူယင်းၵႂႃႇၸတ်းၵၢၼ်ၶဝ်၊ သူဢုပ်ႇမၢၼ်ႈလႆႈ သူၵေႃႈၵႂႃႇဢုပ်ႇလႄႈ၊ ၵႂႃႇငူပ်ႉငီႉလႆႈ သူၵေႃႈၵႂႃႇငူပ်ႉငီႉလႄႈ။ တေၸႂ်ႉမၢၵ်ႇၵွင်ႈဢုပ်ႇႁိုဝ် တေၸႂ်ႉၵၢၼ်ဢုပ်ႇႁိုဝ် ၸႂ်ႉဢွၵ်းဢေႃဢုပ်ႇႁိုဝ်ၵေႃႈ ၵႂႃႇဢုပ်ႇလႄႈ။ ၼင်ႇႁိုဝ်ၵူၼ်းမိူင်းႁဝ်းၶႃႈ ပေႃးတေၵႃႉၶၢႆလႆႈလီ၊ ၼင်ႇႁိုဝ်ႁဝ်းၶႃႈ ပေႃးတေပိုတ်ႇလႆႈၸၼ်ႉၸွမ် လိၵ်ႈလၢႆးပၢႆၵမ်ႁဝ်း လီလီငၢမ်းငၢမ်း၊ ၼင်ႇႁိုဝ်ႁဝ်းၶႃႈ တေႁဵတ်းလႆႈလွင်ႈၽိင်ႈငႄႈၽိင်ႈထုင်းႁဝ်း လွတ်ႈလႅဝ်းလႅဝ်းသဝ်းၶေႃႁဝ်း ၸၢဝ်းၶိူဝ်းႁဝ်းၼၼ်ႉ သူပဵၼ်တပ်ႉသိုၵ်းသူလီ မီးၼႃႈတီႈၵႂႃႇဢုပ်ႇဢူဝ်းငူပ်ႉငီႉၵၼ်ၶဝ်ၼႃႇ။ ဢမ်ႇၸႂ်ႈသူဢဝ်မၢၵ်ႇၵွင်ႈၸိုၼ်းယၢမ်းသေ မႃးပိုတ်းယိုဝ်းၵၼ်။ သူပိုတ်းယိုဝ်းၵၼ်ၼၼ်ႉ သမ်ႉၵႂႃႇပိုတ်းယိုဝ်းၼႂ်းဝၢၼ်ႈၵူၼ်းမိူင်းၼႃႇ။ ႁဵတ်းႁႂ်ႈၵူၼ်းမိူင်းလႆႈပၢႆႈ ႁဵတ်းႁႂ်ႈၵူၼ်းမိူင်း မႅၼ်ႈၽွင်း ၽုၵ်ႇသွမ်ႈ ႁႃတၢင်းၵိၼ် လွင်ႈပၢႆးမၢၵ်ႈမီးဢႃႈ။ ႁဵတ်းႁႂ်ႈၵူၼ်းမိူင်းတုၵ်ႉၶ ႁဵတ်းႁႂ်ႈၵူၼ်းမိူင်းယၢပ်ႇၽိုတ်ႇၵၼ်ၸႂ်။ လႄႈၵူၼ်းမိူင်းတေဢဝ်ၼေႃႇတႅၼ်းၶိူဝ်း တေဢဝ်ၶဝ်ႈၼမ်ႉတၢင်းၵိၼ်တီႈလႂ်ၵေႃႈ ၵမ်ႉထႅမ်သူၸဝ်ႈလႆႈလႃႈ။ တူဝ်ၶဝ်ၵေႃႈ ၵူၺ်းၵေႃႈ ပေႃးယၢပ်ႇယဝ်ႉ ဢမ်ႇၸႂ်ႈၶႃႈၼႆႉ။ ဢၼ်ၼႆႉ သူတပ်ႉသိုၵ်းၵေႃႈ လူဝ်ႇလႆႈပွင်ႇၸႂ်ၼႂ်းၶႃႈဝၢၼ်ႈၵူၼ်းမိူင်းၶဝ်။ ၼႂ်းတူဝ်ၶႃႈၸၢႆးပွႆးၵႅဝ်ႈ ပဵၼ်ၵူၼ်းမိူင်းၵေႃႉၼိုင်ႈ၊ တူဝ်ၶႃႈပဵၼ်ၵူၼ်းဝၢၼ်ႈၵူၼ်းမိူင်းၵေႃႉၼိုင်ႈ၊ ၵူၼ်းဝၢၼ်ႈၵူၼ်းမိူင်းၵေႃႉၼိုင်ႈၼႃႇ။ ႁၼ်ယူႇၵူႈဝၼ်းၼႆႉတႄႉ ၵမ်းဝႃႈ တပ်ႉသိုၵ်းၼၼ်ႉ ပေႃႉႁႅမ်ၶႃႈဝၢၼ်ႈၵူၼ်းမိူင်းဝႃႈ ဢဝ်ၼၢင်းယိင်းၵႂႃႇလူလၢႆဝႃႈ ယွပ်ႈလုၵ်ႈဢွၼ်ႇ ဢသၢၵ်ႈဢမ်ႇထိုင်ၵႂႃႇႁဵတ်းသိုၵ်းဝႃႈ ဢဝ်ၵႂႃႇပၼ်ၸုမ်းၼၼ်ႉဝႃႈ ဢဝ်ၵႂႃႇပၼ်ၸုမ်းၼႆႉဝႃႈ ၼေႃႈ ဢဝ်ၵႂႃႇတႅၼ်းဝႃႈ ႁႂ်ႈၼႆဢႃႈ။ ဢမ်ႇၼၼ် ၵၼ်ႉၸၼ်လူလၢႆ ဢမ်ႇၼၼ် ဢဝ်ၵႂႃႇပေႃႉထုပ်ႉႁႅမ် ၶႂ်ႈမတ်ႉၵေႃႈမတ်ႉၵႂႃႇ ဢဝ်မႃးသူင်ႇၶိုၼ်းႁႂ်ႈႁႃလၢႆပႅတ်ႈလႄႈ ၸႂ်ႈၸိူင်ႉၼႆ။ သူႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းၸိူင်ႉၼႆၼႆႉ ၵူၼ်းဝၢၼ်ႈၵူၼ်းမိူင်းၼႆႉ ဢမ်ႇဝႃႈပဵၼ်ၵူၼ်းၸၢဝ်းၶိူဝ်းသင်ၵေႃႈယဝ်ႉ ၶဝ်ၵေႃႈပဵၼ်ၵူၼ်း ၶဝ်ၵေႃႈလူဝ်ႇလႆႈမီးလွင်ႈသုၼ်ႇလႆႈသုၼ်ႇပဵၼ် လူဝ်ႇလႆႈမီးလွင်ႈထၢင်ႇႁၢင်ႈႁႃၵိၼ် ပူၵ်းပွင်ၶိုၼ်းၸိူဝ်ႉၶိူဝ်း လုၵ်ႈလၢင်းၼၢင်းမေးၶဝ်ၶႃႈဢေႃႈ ၼႃႈ။ သူၸဝ်ႈပဵၼ်တပ်ႉသိုၵ်း လူဝ်ႇလႆႈပွင်ႇၸႂ်ၼိူဝ်ၵူၼ်းမိူင်း လူဝ်ႇလႆႈၵမ်ႉထႅမ်ၼိူဝ်ၵူၼ်းမိူင်း လူဝ်ႇလႆႈပၼ်ႁႅင်း ဢဵၼ်ႁႅင်းၼိူဝ်ၵူၼ်းမိူင်း ၵူၼ်းမိူင်းၵေႃႈတေပၼ်ႁႅင်း ႁႅင်းၼိူဝ်သူၸဝ်ႈၶိုၼ်းၼေႃႈ။ ပေႃးသူၸဝ်ႈတေတိုၵ်းၵၼ် ႁႃတီႈတိုၵ်းမၼ်း ၼႂ်းပႃႇၼႂ်းထိူၼ်ႇၼႂ်းလွႆ ယႃႇပေႁႂ်ႈၵူၼ်းမိူင်းလႆႈတုၵ်ႉၶၸွမ်း ယႃႇႁႂ်ႈၵူၼ်းမိူင်းလႆႈယၢပ်ႇၽိုတ်ႇၶၼ်ၸႂ်ၸွမ်း ၼႃႈ။ ၼႆႉဢမ်ႇၸႂ်ႈၵူႈဝၼ်းၼႆႉ သူတိုၵ်းၵၼ်ၵႂႃႇတိုၵ်းၵၼ် ၼႂ်းႁႆႈၼႂ်းသူၼ်ၼႂ်းၼႃးၼႂ်းဝၢၼ်ႈၵူၼ်းမိူင်းၼႃႈ ၵူၼ်းမိူင်းတုၵ်ႉၶၼႃႈ ပိုတ်းယိုဝ်းၵၼ်ၼႃႈ ၵူၼ်းမိူင်းလႆႈၶၢမ်ႇပၢႆႈ လႆႈလူႉႁၢႆ ဢုၵ်ႉၸႃႇပိၵ်ႉၸေး ႁိူၼ်းယေး ဝူဝ်းၵႂၢႆး ပဵတ်းၵႆႇ မူမႃ ၵႃၵႆႇ ၸိူဝ်းၸိူဝ်းၼႆႉ လႆႈလူႉသုမ်း ၵွပ်ႈသူ။ ဢၼ်ၼႆႉ ဢမ်ႇၸႂ်ႈတၢင်းႁဵတ်းၵူၼ်းမီးတၢင်းႁူႉ။ ၶႃႈဝႃႈ ဢမ်ႇၸႂ်ႈတၢင်းႁဵတ်းဢၼ်တပ်ႉသိုၵ်းၸွမ်းတြႃးၶႃႈၼႃႈ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ဢမ်ႇၸွမ်းတြႃး ပဵၼ်တပ်ႉသိုၵ်းမိူၵ်ႈ ပဵၼ်ၸုမ်းမိူၵ်ႈၶႃႈၼႃႈ။ ဢၼ်ၼႆႉ ပဵၼ်ၸုမ်းမိူၵ်ႈၶႃႈ။ တီႈတႄႉ သူၸဝ်ႈၵေႃႈ ပဵၼ်ၵူၼ်းတီႈ ၽၢၼ်ႇပၢင်ၽိုၵ်းၽွၼ်ႉမႃး ၽၢၼ်ႇတၢင်းႁူႉမႃးၼႃႈ။ ပေႃးသူၸဝ်ႈ ဢမ်ႇၸႂ်ႈၵူၼ်းမီးတၢင်းႁူႉ သူဢမ်ႇယိပ်းၵမ် ႁူဝ်သိပ်း ႁူဝ်ပၢၵ်ႇ ႁူဝ်ႁဵင် ၶႃႈလူးၼႃႈ ဢမ်ႇပဵၼ်တပ်ႉသိုၵ်းမႃးလႆႈၵူႈဝၼ်းၼၼ်ႉလူးၼႃႈ။ သူဝႃႈ သူဢဝ်ၵူၼ်းမိူင်းၼႆႉ ပဵၼ်ပေႃႈမႄႈသူ၊ ပေႃးၵူၼ်းမိူင်းပဵၼ်ပေႃႈမႄႈသူ သူလူဝ်ႇလႆႈၵမ်ႉထႅမ် ပေႃႈမႄႈပီႈၼွင်ႉၵူၼ်းမိူင်း၊ သူလူဝ်ႇလႆႈဝူၼ်ႉ ပေႃႈမႄႈပီႈၼွင်ႉၵူၼ်းမိူင်းဝႆႉ ပဵၼ်မၢႆၼိုင်ႈ။ လွင်ႈလွတ်ႈၽေး ၼႃႈ လွင်ႈလွတ်ႈၽေး။ ဢၼ်ၼႆႉ ဢမ်ႇၸႂ်ႈ ပေႃးသူၶႂ်ႈမၢင်ၵေႃႈမၢင်ၵၼ် ၶႂ်ႈယိုဝ်းၵေႃႈယိုဝ်းၵၼ် ၶႂ်ႈႁဵတ်းသင်ၵေႃႈႁဵတ်းႁေ ၶႂ်ႈတီႉၺွပ်းၵေႃႈၺွပ်းႁေ ၶႂ်ႈဢဝ်ၵႂႃႇ ၵေႃႈဢဝ်ၵႂႃႇၼႆႉ မၼ်းဢမ်ႇၸႂ်ႈၵၢၼ်ၼႃႇ မႄႈၼႆႉ။ မၢၼ်ႈႁဵတ်းႁင်းႁဝ်းၵေႃႈ ပေႃးၼမ်ၼႃႇယဝ်ႉ။ ၵေႃႈၼႆ ႁဝ်းၸၢဝ်းၶိူဝ်းၵၼ် ႁဝ်းသမ်ႉမႃးတဵၵ်းတဵင်ၵၼ်ထႅင်ႈဢႃႈ။ ဢဝ်တီႈလႂ် ႁဝ်းၶႃႈတေၶိုၼ်ႈယႂ်ႇ၊ ဢဝ်မိူဝ်ႈလႂ် ႁဝ်းတေလႆႈလွင်ႈၽွမ်ႉႁူမ်ႈ၊ မိူဝ်ႈလႂ် ႁဝ်းၶႃႈတေလွတ်ႈလႅဝ်းၸွမ်းၵၼ်လႆႈၶႃႈလႃႇ။ ၶႃႈၼႃႈ။ မိူဝ်ႈလႂ် ႁဝ်းတေၶိုၼ်ႈယႂ်ႇမႂ်ႇသုင်လႆႈလႃႇ။ မီးတႄႉၵႂၢမ်းၵူၺ်းၼႃႇ တီႈဝႃႈမႂ်ႇသုင် မႂ်ႇသုင်ၼႆႉ ၽွမ်ႉႁူမ်ႈၵၼ် မိူဝ်ႈႁဵတ်းပွႆး မႂ်ႇသုင်ၵေႃႈ ၸႂ်ႉလႆႈၼႂ်းပွႆးၵူၺ်းၼႃႇ။ ဢမ်ႇၸႂ်ႈၼႃႇၶႃႈၼႆႉ။ မႂ်ႇသုင်ၶႃႈ မႂ်ႇသုင်ၶႃႈ တွင်ႈတၵ်ႉၵၼ် ပေႃးၺႃးၵၼ် တၵ်ႉတၢႆၵၼ် ၼႂ်းၾဵတ်ႉ ၼႂ်းလၢႆး ၼႂ်းတိၵ်ႉတွၵ်ႉၵေႃႈ မိူၼ်ၵၼ် မႂ်ႇသုင် မႂ်ႇသုင်။ တႄႉတၢင်းႁဵတ်းတၢင်းသၢင်ႈႁဝ်း ၵူႈဝၼ်းၼႆႉ မၼ်းဢမ်ႇၸႂ်ႈလွင်ႈ ၶိုၼ်ႈယႂ်ႇမႂ်ႇသုင်ဢႃႈ ပဵၼ်လွင်ႈယမ်ႉမႄး ၶႃႈၼႃႈ။ တၢင်းဝူၼ်ႉႁဝ်းၵူႈဝၼ်းၼႆႉ ဢၼ်ၼႆႉၶႃႈ ၶႃႈဝႃႈ ႁဝ်းလူဝ်ႇလႆႈ ပိၼ်ႇပၢႆႇလႅၵ်ႈလၢႆႈ တၢင်းႁဵတ်းတၢင်းသၢင်ႈႁဝ်း ၼႃႈ။ ဢမ်ႇဝႃႈၵေႃႉဢၼ်တိုၵ်းသူၼ်း ဢမ်ႇဝႃႈၵေႃႉဢၼ်လၢတ်ႈ ၼေႃႈ ၵေႃႉဢၼ်မႃးတၢင်ႇလၢတ်ႈ လိၵ်ႈတႆး လိၵ်ႈထႆး လိၵ်ႈမၢၼ်ႈ လိၵ်ႈသင်ၵေႃႈယဝ်ႉ လိၵ်ႈၵႃႈလႂ်ၵေႃႈယဝ်ႉ ၼိူဝ်သူဝ်ႇသျႄႇမီႇတီႇယႃႇ ၼိူဝ်ဢွၼ်ႇလၢႆး ႁႂ်ႈမၼ်းပဵၼ်လွင်ႈပဵၼ်တႄႉ မီးတႄႉမၼ်း ၼႃႈၶႃႈၼႃႈ။ တပ်ႉသိုၵ်းၵေႃႈမိူၼ်ၵၼ် လူဝ်ႇလႆႈပွင်ႇၸႂ်ၼိူဝ် ပေႃႈမႄႈပီႈၼွင်ႉၵူၼ်းမိူင်း။ ၵူႈဝၼ်းၼႆႉ လွင်ႈတၵ်းတုၵ်ႉၶ ယၢပ်ႇၽိုတ်ႇၶၼ်ၸႂ် ပေႃႈမႄႈပီႈၼွင်ႉၵူၼ်းမိူင်းၼႆႉ ၼိုင်ႈ လွင်ႈတၢင်းပဵၼ်ယေႃးၵႃႇၶူဝ်ႇဝိတ်ႉ 19 ၵူဝ် ၸပ်းၸိူဝ်ႉမႅင်းၶူဝ်ႇဝိတ်ႉ 19 ယႃႈတႃႇတေမႃးယူတ်းယႃၵူၼ်းမိူင်းၼႆႉၵေႃႈ ဢမ်ႇယုမ်ႇယမ်လႆႈဝႃႈ လီဢမ်ႇလီ ၵႄႈၶႅၼ်ႇ ၵႄႈၶႅၼ်ႇ ႁဝ်းဝႃႈ တေလီဢမ်ႇလီၼေႃႈ ၵျႃႉၶႅၼ်ႇ ၵျႃႉၶႅၼ်ႇ။ ပွၵ်ႈၼၼ်ႉ ၵႂၢမ်းထႆးဝႃႈ ပွတ်ႇၽႆး ဢမ်ႇပွတ်ႇၽႆး။ ယဝ်ႉၵေႃႈ ထႅင်ႈလွင်ႈၼိုင်ႈၵေႃႈ တေလွတ်ႈၽေး ဢမ်ႇလွတ်ႈၽေး ၼေႃႈ။ ယဝ်ႉၵေႃႈ ၼႅမ်ထႅင်ႈလွင်ႈၼိုင်ႈ လွင်ႈၵၢၼ်ၵႃႉၶၢႆ မိူၼ်ၵၼ် လွင်ႈၵၢၼ်ၵႃႉၶၢႆ မိူဝ်ႈလဵဝ် ဢမ်ႇပဵၼ်မႃးလႆႈ။ ပေႃးၵူၼ်းဝၢၼ်ႈ သူင်ႇၵႂႃႇပၼ် ဢၼ်မိူၼ်ၸိူင်ႉၵုင်ႇဢၼ်ၼႆႉ ပေႃႈလဵင်ႉသထေး ဢၼ်တီႈၶဝ်ယၢမ်ႈသိုဝ်ႉ ပဵၼ်လမ်းလူတ်ႉ ပဵၼ်ၵႃး ပဵၼ်ၵၼ်း ၶဝ်သိုဝ်ႉၸၢဝ်းဝၢၼ်ႈ ႁဝ်းဝႃႈ သိုဝ်ႉၸၢဝ်းသူၼ်ၶဝ် ၶဝ်ႁဵတ်းသူၼ်ၽၵ်းၵၢၼ်ႇလူင် သူၼ်ဢွႆႈ သူၼ်မၢၵ်ႇတႅင် ၶဝ်ၵေႃႈမၢင်ႇတေၵႃႉပၼ် ၵူၼ်းတီႈၸဝ်ႈလူတ်ႉၸဝ်ႈၵႃးၶဝ်မႃးသိုဝ်ႉ ၸဝ်ႈလူတ်ႉၸဝ်ႈၵႃးၶဝ်မၢင်ႇၵႂႃႇၶၢႆၼႂ်းၵၢတ်ႇ ၼႂ်းၵၢတ်ႇ ၵူၼ်းဢၼ်တေမႃးႁပ်ႉသိုဝ်ႉၵေႃႈ မၢင်ႇၶၢႆဢွၵ်ႇၼွၵ်ႈမိူင်း ၶၢႆဢွၵ်ႇမိူင်းၶႄႇ ၶၢႆဢွၵ်ႇမိူင်းလၢဝ်း ၶၢႆဢွၵ်ႇမိူင်းထႆး ၸႂ်ႈၸိူင်ႉၼႆ။ ၼႂ်းမိူဝ်ႈၵမ်းၼႆႉ လၢၼ်ႇသမ်ႉမႃးပိၵ်ႉပႅတ်ႈႁေ လႅၼ်လိၼ်သမ်ႉမႃးပိၵ်ႉပႅတ်ႈ လႅၼ်လိၼ်ၶႄႇပိၵ်ႉပႅတ်ႈ လႅၼ်လိၼ်ထႆးပိၵ်ႉပႅတ်ႈ လႅၼ်လိၼ်လၢဝ်းပိၵ်ႉပႅတ်ႈ ၽႂ်သမ်ႉယူႇလႅၼ်လိၼ်ၼၼ်ႉၼႃႇ ၸုမ်းယိပ်းၵွင်ႈၵၢင်ႇလႂ် ၸုမ်းမၢၼ်ႈႁႃႉ ၸုမ်းယၢင်းႁႃႉ ၸုမ်းဝႃႉႁႃႉ ၸုမ်းတႆးႁႃႉ ၼႆၼႆႉ သူလူဝ်ႇလႆႈဢုပ်ႇဢူဝ်းၵၼ် သူလူဝ်ႇလႆႈၵႄႈလိတ်ႈပၼ်ႁႃပၼ်ၵူၼ်းမိူင်းၶဝ် ၸိူင်ႉၼႆ လွင်ႈၸိူင်ႉၼႆၼႃႇ သူလူဝ်ႇလႆႈၵႄႈလိတ်ႈပၼ်ၵူၼ်းမိူင်း လွင်ႈပၢႆးမၢၵ်ႈမီးႁဝ်း တီႈလႂ်ဢမ်ႇသွၼ်လိၵ်ႈလႆႈ ဢမ်ႇမီးလွင်ႈထၢင်ႇႁၢင်ႈ ပိုတ်ႇၸၼ်ႉၸွမ် သွၼ်လိၵ်ႈလႆႈ ၸိူဝ်ႉၶိူဝ်းၽႂ်ၸိူဝ်ႉၶိူဝ်းမၼ်း တပ်ႉသိုၵ်းလူဝ်ႇလႆႈၵမ်ႉထႅမ် တီႈလႂ်ႁဵတ်းသႃႇသၼႃႇ လွင်ႈသႃႇသၼႃႇၸၢဝ်းၶိူဝ်းၼၼ်ႉ ၸိူဝ်ႉၶိူဝ်းၼၼ်ႉ ဢမ်ႇတဵမ်ထူၼ်ႈလႆႈ တပ်ႉသိုၵ်းလူဝ်ႇလႆႈၵမ်ႉထႅမ် တီႈလႂ်ဢမ်ႇႁဵတ်းၽိင်ႈငႄႈၽိင်ႈထုင်းလႆႈ ၸိူင်ႉၼႆ တပ်ႉသိုၵ်းလူဝ်ႇလႆႈၵမ်ႉထႅမ် ၵမ်ႉထႅမ်ၽႂ် ၵမ်ႉထႅမ်ပေႃႈမႄႈပီႈၼွင်ႉၵူၼ်းမိူင်းဢႃႈ။ ပေႃးၸိူင်ႉၼႆ ၵူၺ်းပိုင်ႈငၢမ် ငၢမ်ပိုင်ႈၵူၺ်း ၵူၼ်းမိူင်းၶိုၼ်ႈယႂ်ႇ တပ်ႉသိုၵ်းၶိုၼ်ႈယႂ်ႇ ဝၢၼ်ႈမိူင်းႁဝ်းၶိုၼ်ႈယႂ်ႇ ၸၢတ်ႈပၢၼ်ၶႃႈႁဝ်းၵေႃႈတေလွတ်ႈဢေႃႈ ၶႃႈၼႃႈ လွတ်ႈဢေႃႈ ႁဝ်းၶႃႈတေၶိုၼ်ႈယႂ်ႇၸွမ်းၵၼ် လၢတ်ႈၵႂၢမ်းၼမ်ၼမ်ၵေႃႈ ၶေႃးပေႃးႁႅပ်ႇၵၼ်ၼႃႈ။ တႃႇၸၢႆးပွႆးၵႅဝ်ႈၼႆႉ ပေႃးလၢတ်ႈၵႂၢမ်းၵေႃႈ ၵျိူၵ်ႈလၢတ်ႈသဵင်လင် ႁႂ်ႈပီႈၼွင်ႉၶဝ်လႆႈယိၼ်းလီလီၼႃႈၶႃႈၼေႃႈ။ ယွၼ်းၵိၼ်ဢီႈယႃႈၼႆႉၶႃႈ။ และซูเปอร์มาร์เก็ตชั้นนำ หรือปรึกษาเภสัชกรได้ที่ร้านยาเพียวในบิ๊กซี ฟาสซิโน และ ၵႃႈဝူၼ်ႉဝႃႈ ၵူၼ်းတီႈဢၼ်ႁူႉတႄႉ သေၶႃႈၵေႃႈမီး ဢၼ်ၼႃႇ ၵူႈဝၼ်းၼႆႉ ဢမ်ႇမီးၽႂ်ႁူႉသေၽႂ် ဢမ်ႇမီးၽႂ်ၵျႃႉသေၽႂ် ဢမ်ႇမီးၽႂ်ၶႅၼ်ႇသေၽႂ်။ ၼႂ်းၼမ်ႉၵေႃႈယင်းမီးၼမ်ႉ ၼိူဝ်ၾႃႉၵေႃႈမီးၾႃႉ ၾႃႉသုင်ၽႅၼ်ႇလိၼ်တႅမ်ႇ ၶႃႈၵေႃႈႁူႉၸၵ်းယူႇ ၵူႈဝၼ်းၼႃႇၶႃႈၼႃႇ။ ၶႂ်ႈႁၼ်ၼႃႈသူတ်းသူတ်းၶႃႈ ပေႃးၶႂ်ႈႁၼ်ၼႃႈသူတ်းသူတ်းၶႃႈၵေႃႈ မိူၼ်ၸိူင်ႉၼႆၶႃႈၼႃႇ ၼႃႈသူတ်းသူတ်းၶႃႈၼႃႇ။ ၵမ်းၼႆႉၵေႃႈ ႁဝ်းၶႃႈတေမႃးယွၼ်းဢၢၼ်ႇ ၶွမ်းမႅၼ်ႉ တီႈပီႈၼွင်ႉၶဝ် တၢင်းႁၼ်ထိုင်ပီႈၼွင်ႉၶဝ် ပၼ်မႃးၼႃႇၶႃႈၼေႃႈ။ မႂ်ႇသုင်ၶႃႈၼႆဝႃႈ။ ဢေႃႈ မႂ်ႇသုင်ၶႃႈၶႃႈၼေႃႈ။ ၵမ်ႈၼမ်ၼမ်ၵေႃႈ တေပၼ်ႁူဝ်ၸႂ်မႃး ၵႃႇတူၼ်းမႃးၶႃႈၼေႃႈ။ တၢင်းႁၼ်ထိုင်တႄႉ တႅမ်ႈလိၵ်ႈမၢၼ်ႈ လိၵ်ႈတႆး လိၵ်ႈထႆးမႃးၶႃႈ ဢၢၼ်ႇလႆႈမူတ်းၶႃႈၼႃႈ။ ပေႃးဝႃႈၵေႃႈ လွင်ႈၶွမ်းမႅၼ်ႉတႄႉၶႃႈၼႃႈ။ ႁဝ်းမႃးလၢတ်ႈလူၺ်ႈလွင်ႈၼမ်ႉၸႂ်ၶႃႈ။ ဢေႃႈ ပီႈပွႆးၵႅဝ်ႈႁဝ်းၶႃႈ။ ဢေႃႈ ထုၵ်ႇတွင်ႈၶႃႈ။ ၸၢႆးသွင်မိူင်းၶႃႈၼေႃႈ။ ၵူႈဝၼ်းၼႆႉ ႁဝ်းၶႃႈလူဝ်ႇပိုတ်ႇႁူပိုတ်ႇတႃၼၼ်ႉၶႃႈၼႃႈ။ ႁဝ်းလူဝ်ႇၵိၼ်ၶဝ်ႈယဝ်ႉၶႃႈႁႃႉ ပီႈပွႆးၵႅဝ်ႈ။ ဢေႃႈ ပႆႇၵိၼ်ၶႃႈ။ ၵူႈဝၼ်းၼႆႉ ႁဝ်းလူဝ်ႇပိုတ်ႇႁူပိုတ်ႇတႃတူဝ်ႁဝ်းႁႄ ယဝ်ႉၵေႃႈ ပိုတ်ႇႁူပိုတ်ႇတႃပီႈၼွင်ႉႁဝ်းၶဝ်ႁႄ တိုၵ်းသူၼ်းပီႈၼွင်ႉႁဝ်းၶဝ်ႁႄ ပုၵ်းတိုၼ်ႇပီႈၼွင်ႉႁဝ်းၶဝ်ႁႄ လွင်ႈပဵၼ်တႄႉမီးတႄႉမၼ်းၼၼ်ႉၼႃႇ ၼႃႇ။ လွင်ႈပဵၼ်တႄႉမီးတႄႉမၼ်းၵၼ်ၼႃႇ။ ပေႃးၼႆၵေႃႈ တွၼ်ႈတႃႇၶမ်ႈၶိုၼ်းၼႆႉ ဢႃႇၼေႃႈ ဢၼ်တီႈၶႃႈၸၢႆးပွႆးၵႅဝ်ႈလႆႈမႃးလၢတ်ႈၵေႃႈ တေယွၼ်းပေႃး ယွၼ်းပူတ်း ယွၼ်းဝၢင်းဝႆႉၵႃႈၼႆႉၵွၼ်ႇ။ သင်ဝႃႈၶႃႈလၢတ်ႈ မိူၵ်ႈလိူင်ႇၸိူင်းၵႂႃႇ မီးတီႈၽိတ်းတီႈပိူင်ႈ တီႈႁိူင်ႈတီႈၵိူင်းၼႆၵေႃႈ လူတ်းဝၢင်းၶႂၢင်း ပွႆႇဝၢင်းၶႂၢင်းပၼ်ၶႃႈႁဝ်း ၸၢႆးပွႆးၵႅဝ်ႈ သေၵမ်းၼႆၶႃႈၼေႃႈ။ ယိၼ်းၸူမ်းတီႈပီႈၼွင်ႉၶဝ်မႃးပၼ်ဢဵၼ်ပၼ်ႁႅင်းၶႃႈႁဝ်း ၸၢႆးပွႆးၵႅဝ်ႈ တဵမ်ၵေႃႉႁၵ်ႉၵေႃႉပႅင်း တဵမ်ၵေႃႉပၼ်ႁႅင်းၶႃႈႁဝ်း 3 ပၢၼ် 7 သႅၼ်း တဵမ်ၽူႈယႂ်ႇၵူၼ်းလူင် လဵၵ်ႉယႂ်ႇယိင်းၸၢႆး ၶိင်းၼၢႆးၵူႈၵေႃႉၼႆၶႃႈၼေႃႈ။ ၶႃႈႁဝ်းၸၢႆးပွႆးၵႅဝ်ႈ တေၶတ်းၸႂ်သေ မႃးလၢတ်ႈၵႂႃႇထႅင်ႈ ၼႆၶႃႈၼေႃႈ။ ယဝ်ႉၵေႃႈ ၶႃႈႁဝ်းတေဢဝ်ၵႂႃႇလူင်း ယူႇထုပ်ႉၸွမ်း ပေႃးဝႃႈ ပီႈၼွင်ႉၶဝ် ၶႂ်ႈႁပ်ႉထွမ်ႇငိၼ်း တၢင်းလင် ၼႆၵေႃႈ ၶဝ်ႈတူၺ်းၼႂ်းၶျွင်ႈယူႇထုပ်ႉ ၶွင်ၶႃႈႁဝ်း ၸၢႆးပွႆးၵႅဝ်ႈလႆႈ တႅမ်ႈဝႃႈ ၸၢႆးပွႆးၵႅဝ်ႈ ၼႆ တေၶိုၼ်ႈမႃး ၶျွင်ႈယူႇထုပ်ႉၶႃႈႁဝ်းၶႃႈၼေႃႈ။ ၸိုဝ်ႈၶျွင်ႈယူႇထုပ်ႉၶႃႈႁဝ်းတႄႉ တၢင်းဢင်းၵိတ်ႉဝႃႈ Shan State Channel ၼႆၶႃႈၼေႃႈ။ ပေႃးၼႆ ၶမ်ႈၶိုၼ်းၼႆႉၵေႃႈ ယွၼ်းမွၼ်းမွၼ်းပၢႆးပၢႆး ႁႂ်ႈပီႈၼွင်ႉၶဝ် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ႁႂ်ႈလွတ်ႈၽေးၶဵၼ်တၢင်းပဵၼ်ယေႃးၵႃႇၶူဝ်းဝိတ်ႉ ၵူႈၵေႃႉ ႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇသေၵမ်း ႁႂ်ႈႁဝ်းၶႃႈ ၸဵဝ်းလွတ်ႈပူၼ်ႉတၢင်းပဵၼ်ယေႃးၵႃႇၼႆႉ ႁႂ်ႈဢွင်ႇမျၢတ်ႈဢွင်ႇမၢၼ် ဢွင်ႇၼႃႈၵၢၼ်ၵၼ်ၵူႈၵေႃႉသေၵမ်းၶႃႈ။ မႂ်ႇသုင်ၶႃႈ မွၼ်းမွၼ်းပၢႆးပၢႆးၶႃႈ။